မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈ လႆႈႁၼ်ပီႈၸၢႆးမဵဝ်းႁဝ်းၶႃႈၶႃႈၼေႃႈ တႅမ်ႈဢွၵ်ႇမႃးပပ်ႉၼႆၶႃႈဢေႃႈ။ ဢၼ်ၼႆႉၶႃႈၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းတႄႉၶႃႈ။ ၶႂ်ႈယွၼ်းထၢမ်ဝႃႈ ပပ်ႉပိုၼ်းဢၼ်တႅမ်ႈဢွၵ်ႇမႃးၼႆႉၶႃႈဢေႃႈ ဢၼ်မီးၸိူင်ႉႁိုဝ်သေလႄႈ တႅမ်ႈဢွၵ်ႇမႃး လွင်ႈတၢင်းပဵၼ်ၸိူင်ႉႁိုဝ်ၶႃႈၼေႃႈ။ ပဵၼ်လွင်ႈတၢင်း တႃႇတေတႅမ်ႈဢွၵ်ႇပပ်ႉၼႆႉတႄႉၵေႃႈ မၼ်းၵေႃႈ ႁိုင်ၼႆႉႁိုင်မႃးၵေႃႈလႄႈ ႁဝ်းၶႃႈႁဵတ်းမႃး ၵၢၼ်ၶူၼ်ႉၶႂႃႉၼႆႉၵေႃႈ ၶႂ်ႈမီးၼႂ်း 4 ပီ 5 ပီယဝ်ႉၶႃႈ။ ဝၢႆးၼႆႉမႃး ဢၼ်ႁဝ်းၶႃႈၶူၼ်ႉၶႂႃႉႁႃၸိူဝ်းၼၼ်ႉၵေႃႈ ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ တၢင်ႇယူႇၶႃႈ။ သူဝ်ႇသျႄႇမီႇတီႇယႃႇၵေႃႈတၢင်ႇ ၵမ်ႈၼမ်သုတ်းၵေႃႈ တီႈၾဵတ်ႉသ်ပုၵ်ႉၶႃႈၼၼ်ႉၼႃႇ။ ယဝ်ႉၵေႃႈ ဝၢႆးလိုၼ်းၼႆႉမႃး ႁၼ်လုင်းသြႃႇသင်ႇဢၢႆႈသမ်ႉ မႃးဢီးသူၼ်း ႁႂ်ႈတႅမ်ႈဢၼ်ဝႃႈ ဢၼ်ႁဝ်းၶႃႈၶူၼ်ႉၶႂႃႉႁႃႁၼ်ၸိူဝ်းၼၼ်ႉ ဝႃႈထုၵ်ႇလီတႅမ်ႈ သူၵေႃႈႁူႉၼမ်ယဝ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၵေႃႈပႆႇပေႃးမီးႁႅင်းၸႂ်ၼမ် ႁႅင်းၸႂ်ၵေႃႈမႃးတႃႉဢေႇယူႇ တၢင်းႁူႉၵေႃႈတႃႉဢေႇယူႇၼႆ။ ၵူၺ်းၵႃႈဝႃႈ လုင်းသြႃႇသင်ႇဢၢႆႈသမ်ႉဝႃႈ ၵေႃႈဢမ်ႇပေႃးလူဝ်ႇတူၺ်းမွၵ်ႈၼၼ်ႉၼၼ်ႉၼႃႇ တေႃႇထိုင်ပေႃးတဵမ်ထူၼ်ႈဢၼ်ဝႃႈၼႆႉ ၽႂ်ၵေႃႈဢမ်ႇပဵၼ်လႆႈ ယွၼ်ႉၼႆလႄႈ သူႁူႉၶႃႈၼႆၵေႃႈ လႆႈၶႃႈၼႆၵေႃႈ တႅမ်ႈလႃႈၼႆ ဝႃႈၸိူင်ႉၼႆမႃးၶႃႈ။ ဝႃႈၸိူင်ႉၼႆမႃးယဝ်ႉၵေႃႈ တႃႇတေတႅမ်ႈၼႆႉၵေႃႈ မၼ်းၵေႃႈမီးတၢင်းယၢပ်ႇ လၢႆလၢႆမဵဝ်းထႅင်ႈၶႃႈၼေႃႈ။ တီႈၵႃႈၼႆႈၵေႃႈ ၸိူဝ်းပဵၼ်တႆးၵေႃႉတႆးသႄႈသေဢမ်ႇၵႃး ၸိူဝ်းပဵၼ်ၸဝ်ႈသြႃႇၶဝ် ပိူင်ယႂ်ႇပဵၼ်ၸဝ်ႈသြႃႇဝိသလီႇၶႃႈၼၼ်ႉၼႃႇ။ ၸဝ်ႈသြႃႇဝိသလီႇၵေႃႈ ပၼ်ႁႅင်း ႁႂ်ႈတႅမ်ႈၼေႃႈ ႁႂ်ႈတႅမ်ႈ ႁႂ်ႈမၢႆဝႆႉ ႁႂ်ႈပေႃးႁဵတ်းဢွၵ်ႇပပ်ႉၵေႃႈ တေ ပေႃးမီးငိုၼ်းတိုၼ်းလၢင်းမၼ်းၵေႃႈ တေထုၵ်ႇဢွၵ်ႇငိုၼ်းပၼ်ၼႆ ၸဝ်ႈသြႃႇၶဝ်ပၼ်ႁႅင်းၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ တွင်းလႆႈၶတ်းၸႂ်တႅမ်ႈဢွၵ်ႇမႃးပပ်ႉၼႆႉၶႃႈ ပဵၼ်ၸိူင်ႉၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၶူၼ်ႉၶႂႃႉသေလႄႈ တႅမ်ႈဢွၵ်ႇမႃးပပ်ႉၼႆႉၼႆႉ ပီႈၸၢႆးမဵဝ်းႁဝ်းၶႃႈ ၵေႃႉလဵဝ်ၶႃႈ ဢမ်ႇၼၼ်ၵေႃႈ မီးပဵၼ်ၸုမ်းႁေ လၢႆလၢႆၵေႃႉ ၸွႆႈၵၼ်ႁဵတ်းၼၼ်ၶႃႈ။ ပိူင်ယႂ်ႇမၼ်းၼႆႉ ပဵၼ်ၶႃႈၵေႃႉလဵဝ်ၵူၺ်းၶႃႈ။ ပိူင်ယႂ်ႇမၼ်းပဵၼ်ၶႃႈၵေႃႉလဵဝ်ၵူၺ်းၶႃႈ။ ၵမ်းၼႆႉ ဢၼ်ပႃးၸွမ်းၼႆႉပဵၼ် Professor ရတနာၽွၼ်းၼႆႉၵေႃႈ ပဵၼ် Professor တီႈၶဵင်းမႆႇၶႃႈ ပဵၼ်တႆးယူၼ်းၶႃႈၼေႃႈ။ မၼ်းလႆႈတႅမ်ႈၽၢႆႇထႆးၶႃႈ တႅမ်ႈၽၢႆႇထႆးၶႃႈ။ မၼ်းလႆႈပဵၼ်ပႃးႁူဝ်ၶေႃႈၼိုင်ႈဢၼ်ၶႃႈၼေႃႈ ႁူဝ်ၶေႃႈၼိုင်ႈဢၼ် ပဵၼ်ႁူဝ်ၶေႃႈဢၼ်ယႂ်ႇၵေႃႈၶႃႈ ပဵၼ်မူႇလိၵ်ႈမၼ်း ပဵၼ်တၢင်းထႆးၶႃႈ ပဵၼ်ၼႃႈလိၵ်ႈ မၼ်းၵေႃႈမီးမွၵ်ႈ 30 ပၢႆၼႆႉၵေႃႈ ၵမ်ႈပႃႈၼမ် တင်းသဵင်ႈတင်းမူတ်းၼၼ်ႉ လႆႈပဵၼ်ၶႃႈတႅမ်ႈဝႆႉၶႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼႂ်းပပ်ႉၼႆႉသမ်ႉ တၢင်းၼႃႈမၼ်းမီးၵႃႈႁိုဝ်ၶႃႈ ယဝ်ႉၵေႃႈ မီးလွင်ႈသင်လၢႆၶႃႈၼေႃႈ တီႈၼႂ်းပပ်ႉၼႆႉၶႃႈဢေႃႈ။ တီႈၼႂ်းပပ်ႉၼႆႉ ၼႃႈလိၵ်ႈမၼ်းလႆႈမီးယူႇ 179 ၶႃႈ 179 ၼႃႈလိၵ်ႈၶႃႈ။ ဢေႃႈၶႃႈ။ 179 ၼႃႈလိၵ်ႈၶႃႈ။ ပႃးတင်းၶႅပ်းႁၢင်ႈၼႆႉၵေႃႈ တေမီးယူႇ 180 ပၢႆၶႃႈၼေႃႈ။ ဢေႃႈ။ ၼႆႉမၼ်းတေပႃးႁူဝ်ၶေႃႈလၢႆလၢႆၼႆႉ ၸူႇလီလွင်ႈ ၸူႇလီလွင်ႈ မိူင်းၼၢႆးႁေ မိူင်းၼၢႆးတင်းလၢၼ်ႉၼႃးၼႆႉ မီးလွင်ႈတိတ်းတေႃႇၵပ်းသၢၼ်ၵၼ်ၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ။ ၼၼ်ႉၵေႃႈ မၼ်းပဵၼ် Professor ရတနာၽွၼ်းၼႆႉၵေႃႈ မၼ်းတႅမ်ႈပၼ်တၢင်းထႆးၵမ်ႈၼမ်ၵၼ်ၼေႃႈ။ ဢေႃႈ။ ဢၼ်ၼႆႉၵေႃႈ ပႃးမၼ်းဝႃႈပဵၼ် မိူင်းတႆးတင်းလၢၼ်ႉၼႃးၼႆႉ မၼ်းပဵၼ်မိူင်းပီႈမိူင်းၼွင်ႉၵၼ်ၼႆၶႃႈ။ ဢေႃႈ။ ၶႃႈသမ်ႉတႅမ်ႈဢီႈသင်ၼႆ ၼႂ်းႁူဝ်ၶေႃႈၼႆႉသမ်ႉ မၼ်းတေပႃး လွင်ႈသႃႇသၼႃႇၵိူင်းယူၼ်းၶႃႈ။ လွင်ႈသႃႇသၼႃႇၵိူင်းယူၼ်းၼႆႉ ၶႃႈဢဝ်ပိူင်ယႂ်ႇမၼ်းပဵၼ်မိူင်းၼၢႆး ယူႇတီႈမိူင်းၼၢႆးသေလႄႈ ၵူၺ်းၵႃႈဝႃႈ မိူင်းၼၢႆးၵေႃႈဢမ်ႇၵႃးၶႃႈ ပဵၼ်မိူင်းတႆးပွတ်းၸၢၼ်းတင်းသဵင်ႈၶႃႈၼေႃႈ။ လွင်ႈသႃႇသၼႃႇၵိူင်းယူၼ်း ဢၼ်ၽႄႈတိုဝ်းၵႂႃႇ ၽၢႆႇတၢင်းမိူင်းတႆးပွတ်းၸၢၼ်း ပတ်းပိုၼ်ႉၶႃႈၼၼ်ႉၼႃႇ။ ဢၼ်ၼႆႉသမ်ႉပဵၼ်ႁူဝ်ၶေႃႈၼိုင်ႈဢၼ်ၼႆႉ သမ်ႉထႅင်ႈဢၼ်ၼိုင်ႈၼႆႉ မၼ်းပဵၼ်လွင်ႈမိူင်းၼၢႆးတင်း ၵၢပ်ႈပၢၼ်ဢၢင်းဝႃႉၶႃႈၼေႃႈ။ ၵၢပ်ႈပၢၼ်ဢၢင်းဝႃႉၼႆႉ ၵၢပ်ႈပၢၼ်ဢၢင်းဝႃႉၼႆႉ ပဵၼ်ပၢႆးမိူင်းမိူင်းၼၢႆးၶႃႈ။ ပၢႆးမိူင်းမိူင်းၼၢႆးၼႆႉ မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႆႉပဵၼ်ႁူဝ်ၶေႃႈၼိုင်ႈဢၼ်ၶႃႈ။ သမ်ႉထႅင်ႈ ပဵၼ်လွင်ႈတွင်ႈထၢမ် လွင်ႈတွင်ႈထၢမ်ၸဝ်ႈသြႃႇၶဝ်ၶႃႈၼေႃႈ။ လွင်ႈတွင်ႈထၢမ်ၸဝ်ႈသြႃႇၶဝ် သွင်ပႃးၶႃႈ။ တႃႇပႃးၼိုင်ႈၼႆႉ ပႃးၼိုင်ႈၼႆႉ ပဵၼ်ၸဝ်ႈသြႃႇ ဝတ်ႉပၢင်လူၼ်ႇ ထုင်ႉပူင်းၶႃႈၼေႃႈ။ ဝတ်ႉပၢင်လူၼ်ႇ ထုင်ႉပူင်းၶႃႈ။ ထႅင်ႈၸဝ်ႈသြႃႇပႃးၼိုင်ႈၼႆႉ လႆႈပဵၼ်တီႈမိူင်းၼၢႆးၶႃႈ။ ဢၼ်ၼၼ်ႉ ၵဵဝ်ႇၵပ်းလူၺ်ႈ သႃႇသၼႃႇၵိူင်းယူၼ်းၶႃႈၼေႃႈ။ သႃႇသၼႃႇၵိူင်းယူၼ်း မၼ်းၸဝ်ႈ ဢဝ်ၶဝ်ၸဝ်ႈၸိူဝ်းၼႆႉ မိူဝ်ႈၶဝ် ပဵၼ်သၢင်ႈ လႆႈလဵပ်ႈႁဵၼ်း လိၵ်ႈထမ်း လိၵ်ႈထမ်းဢၼ်တႅမ်ႈဝႆႉတင်းလိၵ်ႈယူၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶဝ်ႁူႉသႃႇသၼႃႇၵိူင်းယူၼ်းၼမ်ၼႆလႄႈ လႆႈတွင်ႈထၢမ်ၶဝ်ၸဝ်ႈသွင်ပႃးသေလႄႈ လႆႈတႅမ်ႈဝႆႉသွင်ႁူဝ်ၶေႃႈၶႃႈ။ ထႅင်ႈတၢင်ႇၸိူဝ်းၼႆႉသမ်ႉ မၼ်းပဵၼ် လွင်ႈပိတုၵႃႇ လၢႆးမိုဝ်း ပိတုၵႃႇတႆးယူၼ်း ဢၼ်မႃးႁူမ်ႇငမ်းဝႆႉယူႇ တီႈမိူင်းႁဝ်းၼႆႉၶႃႈ။ ပိူင်ယႂ်ႇမၼ်းၼႆႉ မၼ်းပဵၼ် လၢႆးမိုဝ်းတႆးယူၼ်း ၸွႆႈလွင်ႈ ၵွင်းမူးၵဝ်ႇၵႄႇ တီႈမိူင်းၼၢႆးၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တီႈၵွင်းမူးမိူင်းၼၢႆးလၢႆလၢႆၵူၺ်းၵေႃႈ ဢမ်ႇၵႃးၵဝ်ၶႃႈၼႃႇ။ ၵေႃႈလၢတ်ႈလွင်ႈၵွင်းမူးမိူင်းၼၢႆးလၢႆလၢႆၵေႃႈ ဢမ်ႇၵႃးၵဝ်ၶႃႈ။ ႁဝ်းၶႃႈၼႆႉလႆႈ တီႈၵႃႈၼႆႉၼႆႉ ဢၼ်ၼႆႉမိူင်းၼၢႆးသေလႄႈ ႁဝ်းၶႃႈလႆႈၵႂႃႇ လဵပ်ႈႁဵၼ်းၸွမ်းၵၢတ်ႇၵူႇၶဝ် ထုင်ႉပူင်းၶဝ် မွၵ်ႇမႆႇၶဝ် ႁူဝ်လိင်းၶဝ် သမ်ႉယင်းတီႈသမ်ၵႃးၶဝ် ၸိူဝ်းၼႆႉၶဝ် ၸိူဝ်းၼႆႉၵေႃႈ လႆႈလဵပ်ႈႁဵၼ်းပႃးၶႃႈ လႆႈၼိူင်းၵၼ်ၶႃႈ လႆႈၼိူင်းၵၼ်တႅမ်ႈၼႆႉ ၵွပ်ႈသင်ဢၼ်ၼႆႉ ဢၼ်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်ပၢၼ်လဵဝ်ၵၼ်သေဢမ်ႇၵႃး သမ်ႉထႅင်ႈ သႃႇသၼႃႇၵိူင်းယူၼ်းၼႆႉ မၼ်းယူႇတီႈမိူင်းၼၢႆးႁေၵေႃႈ မၼ်းၽႄႈၶိုၼ်ႈၵႂႃႇၵၼ်ၼၼ်ႉၼႃႇ။ ဢၼ်ၼႆႉမၼ်းၵဵဝ်ႇၵပ်းပဵၼ်မိူင်းတႆး ၸိုဝ်ႈၽႅင်ဢွၵ်ႇၶူင်းၶႃႈၼႃႇ ၸိုဝ်ႈၽႅင်ဢွၵ်ႇၶူင်း။ ပေႃးဝႃႈပဵၼ်တၢင်းတူၵ်းၶူင်းၼႆႉ မၼ်းပဵၼ်ၵဵင်းတုင်ၶႃႈ ၵဵင်းတုင်ၼႆႉပဵၼ်ငဝ်ႈမၼ်းၶႃႈၼေႃႈ။ ၼႂ်းႁူဝ်ၶေႃႈၸိူဝ်းၼႆႉ မၼ်းတေပႃးတီႈၼႂ်းပပ်ႉၶႃႈၶႃႈ။ ဢေႃႈ ဢေႃႈၶႃႈ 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 တႃႇတေဢိတ်းဢွၵ်ႇပပ်ႉဢၼ်ၼႆႉမႃးၶႃႈ ဢေႃႈ လႆႈၸႂ်ႉၶၢဝ်းယၢမ်းၸိူင်ႉၶႃႈၼႆ မိူၼ်ၸိူင်ႉဝႃႈ ၶူၼ်ႉၶႂႃႉႁေတႅမ်ႈၵူႈဝၼ်းၵူႈဝၼ်းၶႃႈ ဢမ်ႇၼၼ်ၵေႃႈ ႁိုင်ႁိုင်ၼိုင်ႈပွၵ်ႈႁႃႉ ႁဵတ်းၼႆၶႃႈ လႆႈဢွၵ်ႇၶၢဝ်းတၢင်း တႃႇသေၶႃႈ ၶၢဝ်းတၢင်း 4-5 ပီၼႆႉ ႁဵတ်းၵူႈဝၼ်းၶႃႈ ၸိူင်ႉႁိုဝ်ၶႃႈၼေႃႈ ပယွၵ်ႈၵေႃႈ မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈၶႃႈ။ ၼမ်ႇပၢတ်ႈၼိုင်ႈၼႆႉ ၼမ်ႇပၢတ်ႈၼိုင်ႈၼႆႉတႄႉ မၼ်းၸွႆႈလွင်ႈလိၵ်ႈလၢႆးၶႃႈၼေႃႈ လူဝ်ႇလႆႈလူလိၵ်ႈၶႃႈၼႃႇ။ ႁဝ်းၶႃႈၼႆႉမၼ်း ဢဝ်ပိူင်ယႂ်ႇ ၼိူဝ်ၶူၼ်ႉၶႂႃႉလမ်းတိုၼ်း ႁူဝ်ၶဝ်ႇ ႁူဝ်ၵဝ်ႇၶိုၵ်ႉပိုၼ်းယဝ်ႉလႄႈ ႁဝ်းၶႃႈ ယိုၼ်ယၼ်ၼိူဝ်ၼႆႉလႄႈ ႁဝ်းၶႃႈ သွၵ်ႈႁႃၶေႃႈမုၼ်းၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉလၢႆလၢႆၼႆႉ ဢမ်ႇလႆႈၶႃႈ လူဝ်ႇလႆႈမီးပပ်ႉဢိင်ထႅင်ႈၶႃႈၼႃႇ။ လႆႈပပ်ႉဢိင်ၼႆႉ မၼ်းတေမီး တႆး မၢၼ်ႈ ဢင်းၵိတ်ႉ ထႆး ဢၼ်ၼေႃႈ ၶႄႇၵေႃႈပႃးထႅင်ႈၶႃႈ။ ၵူၺ်းၵႃႈဝႃႈ ၶႃႈလႆႈမေႃလိၵ်ႈၶႄႇၵၼ်ၼၼ်ႉၼေႃႈ ၼႂ်းၶႄႇၼႆႉ ၶႃႈလႆႈၵႂႃႇ ဢမ်ႇၸၢင်ႈႁႃၵၼ်ၼၼ်ႉၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉ ၸွႆႈလွင်ႈလိၵ်ႈလၢႆးၼႆႉၶႃႈ လႆႈလူၼႆႉ တႆးသေ မၢၼ်ႈသေ သမ်ႉထႅင်ႈ ထႆးသေ ဢင်းၵိတ်ႉၵေႃႈ မီးသီႇၽႃႇသႃႇၵေႃႈ ဢၼ်ၼၼ်ႉၼႆႉ ပပ်ႉပွင်ၼႆႉ ၼႂ်းမၢၼ်ႈလၢႆလၢႆၵေႃႈ ဢၼ်လႆႈလူပပ်ႉပွင်မၼ်း မီး 50 ပၢႆၵေႃႈ တႃႇတေႁႃလႆႈၶေႃႈမုၼ်းမၼ်းၵၼ်ၼႃႇ။ ၸွႆႈလွင်ႈမိူင်းၼၢႆးၵႃႈ မိူင်းၼၢႆးလၢၼ်ႉၼႃးၵၼ် မိူင်းၼႆႉၵႃႈ ၼႆႉ ပေႃးတီႈတႄႉမၼ်း ၼႂ်းၸွႆႈလွင်ႈပပ်ႉဢၼ်လဵဝ်ၵႃႈ ပပ်ႉၼႆႉ မၼ်းႁႃယၢပ်ႇယဝ်ႉၼႃႇ ပျေႃႇ ၸႂ်ႈဝႃႈ ဢၼ်ႁဝ်းၶႂ်ႈလႆႈၼႆႉ မၼ်းမီးပိူၼ်ႈတီႈဢမ်ႇတႅမ်ႈပႃးၼႃႇ လွင်ႈမိူင်းၼၢႆးၼႆႉ ၵွပ်ႈသင်ဢၼ်ၼႆႉ မိူင်းၼၢႆးၼႆႉၵေႃႈ မၼ်းပဵၼ်မိူင်းလူင် မိူဝ်ႈၵူႈပွၵ်ႈသေတႃႉၵေႃႈ ဢၼ်ပိူၼ်ႈတႅမ်ႈပိုၼ်းၼႆႉၵေႃႈ ပိူၼ်ႈတႅမ်ႈလွင်ႈပိူၼ်ႈၼႆႉၶႃႈ လွင်ႈမိူင်းၼၢႆးၼႆႉ ပိူၼ်ႈတႅမ်ႈသႂ်ႇပႃးၵၼ်ၼေႃႈ။ ပိူၼ်ႈသႂ်ႇပႃးဢၼ်ဝႃႈၼႆႉၵေႃႈ မၼ်းၵႂႃႇ ၵဵဝ်ႇၶွင်ႈတင်းၶဝ်လႄႈ မၼ်းလိူဝ်လႆႈဢႃးလႃးလႄႈ ပိူၼ်ႈသႂ်ႇပႃးၵၼ်ၼႃႇၼေႃႈ။ ပိူၼ်ႈတေမႃးတႅမ်ႈဢၼ်ပိုၼ်းမိူင်းၼၢႆးဢၼ်ဝႃႈၼႆႉ မၼ်းမီးၵႃႈ ၸိူင်ႉၼႆလႄႈ တႃႇတေၵႂႃႇႁႃတီႈပိူၼ်ႈဢၼ်ဝႃႈၼႆႉ မၼ်းယၢပ်ႇႁႅင်းၼႃႇၽႅဝ်ၵၼ်ၼႃႇ။ ၸႂ်ႈဝႃႈ တႃႇတေလူလိၵ်ႈၼႆႉ ၼႂ်းတႆးၼႆႉ ပေႃးဝႃႈၼၼ် ၼႂ်းတႆးၼႆႉ လၢတ်ႈၵၼ်ဝႃႈ မိူင်းၼၢႆးၼႆႉ မၼ်းပႃးၼႂ်းမိူင်းၵဝ်ႈႁႆးႁေႃၼႆၵၼ်ၼႃႇ၊ မိူင်းတႆးၵဝ်ႈႁႆးႁေႃၼႆၵၼ်ၼႃႇ။ မိူင်းတႆးၵဝ်ႈႁႆးႁေႃၼႆႉ ၽႂ်သမ်ႉတႄႇၼႆ ပဵၼ်ၸဝ်ႈသိူဝ်ၵၢၼ်ႇၾႃႉၼႆ ဝႃႈၼႆ။ ၵမ်းၼႆႉ ၸဝ်ႈသိူဝ်ၵၢၼ်ႇၾႃႉၼႆႉ မႃးတိုၵ်းမိူင်းၼၢႆးႁႃႉ၊ ပေႃးဢမ်ႇၼၼ်ၵေႃႈ မၼ်းႁဵတ်းႁိုဝ်ဢဝ်မိူင်းၼၢႆးၶဝ်ႈၵႂႃႇတီႈၼႂ်း မိူင်းတႆးၵဝ်ႈႁႆးႁေႃၼႆဝႃႈၼႆ။ ၶႃႈလူတူၺ်းပပ်ႉတႆးၼႆႉ 20 ပပ်ႉပၢႆၶႃႈ လႆႈထႅဝ်ၼိုင်ႈၵူၺ်းၼေႃႈ၊ လႆႈထႅဝ်ၼိုင်ႈၵူၺ်း။ ၼႂ်းပပ်ႉတႆး 20 ပပ်ႉပၢႆၼႆႉ လႆႈထႅဝ်ၼိုင်ႈၵူၺ်းၶႃႈ။ တႄႇဝႃႈ ၸဝ်ႈသိူဝ်ၵၢၼ်ႇၾႃႉၼႆႉ လႆႈမႃးသင်၊ ၸဝ်ႈသိူဝ်ၵၢၼ်ႇၾႃႉၼႆႉ မႃးတိုၵ်းမိူင်းၼၢႆး မိူဝ်ႈ AD 1316 ၼႆၼၼ်ႉၵူၺ်းၶႃႈ။ ၼႂ်း 20 ပပ်ႉၼႆႉ မၼ်းမီးသင်သေမဵဝ်းၵၼ်ၼေႃႈ လွင်ႈမိူင်းၼၢႆးယဝ်ႉၼႆႉ။ ဢၼ်ၼႆႉ မၼ်းပဵၼ်တၢင်းယၢပ်ႇဢၼ်ၼိုင်ႈၶႃႈ။ သမ်ႉထႅင်ႈလွင်ႈပပ်ႉ လွင်ႈပပ်ႉၼႆႉ တႃႇသေဢေႃႈ ဢၼ်ပဵၼ် ၽၢႆႇတၢင်းၶဵင်းမႆႇၵၼ်ၼၼ်ႉၼႃႇ၊ ပေႃးဝႃႈတီႈတႄႉၼၼ်ႉ ၽၢႆႇတၢင်းလၢၼ်ႉၼႃးၼႆႉ ၶဝ်ႁဵတ်းဢွၵ်ႇပပ်ႉၼမ်ၶႃႈ၊ ၸွႆႈလွင်ႈပိုၼ်း ၶဝ်ၵေႃႈႁူႉမိူင်းၼၢႆးၼမ်ၶႃႈ။ ၵူၺ်းၵႃႈ တႃႇၵႂႃႇသိုဝ်ႉပပ်ႉၶဝ်ၼႆႉ မၼ်းၵႃႈၼႃႇဢလႃးၶႃႈ။ ၶႃႈသိုဝ်ႉမႃးပပ်ႉထႆး ပဵၼ်ဝႃႈ History of Lanna ၼႆႉ ပဵၼ် ဢၼ်ၼၼ်ႉၵူၺ်း ၶႃႈထၢမ်တူၺ်းၵႃႈမၼ်းၼႆႉ 700 ပၢႆၶႃႈ၊ 750 ၶႃႈ။ ယၢမ်းၼႆႉ ၶႂ်ႈၵႃႈမွၵ်ႈ 100,000 ၼၼ်ႉၼႃႇၼေႃႈ။ တီႈတႄႉဝႃႈ ဢၼ်ၼႆႉမီးပပ်ႉလဵဝ်ဝႆႉၵႃႈ ၸွႆႈလေႃး လွင်ႈတႆးမီးထႅင်ႈတင်းၼမ်ၵႃႈ တီႈတႃႈၵုင်ႈၼႆႉ ၶၢႆၼႆႉ မီးယူႇပဵၼ်လၢၼ်ႉ လၢၼ်ႉၶၢႆ ပၼ်ၸိုင်ဝႃႈ ပပ်ႉလီၼၼ်ႉ ၶႃႈၵေႃႈၵႂႃႇတူၺ်း ပေႃးဝႃႈမွၵ်ႈ 20,000 ၼႆလႄႈ တေဢၢၼ်းသိုဝ်ႉယူႇၼႆၵႂႃႇ ပေႃးၵႂႃႇတူၺ်းၵေႃႈ ၵႃႈမၼ်းၼႆႉ 60,000 ၵႃႈ မၼ်းတႅမ်ႈဝႆႉၵမ်းလဵဝ်ၵေႃႈ ၵႂႃႇယိပ်းပပ်ႉယဝ်ႉၵေႃႈ မႄးၶျႃးၶိုၼ်း မႃးၶိုၼ်းၵႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉဝႃႈပဵၼ် ဢၼ်ၸဵဝ်းလွင်ႈပိုၼ်း ဢၼ်ႁဝ်းၶႃႈၼႆႉ တႃႇတေတႅမ်ႈ မိူၼ်ၸိူင်ႉဝႃႈ တႅမ်ႈပိုၼ်းၼိုင်ႈဢၼ်ၼႆႉ မၼ်းလႃႈလီႈတႅမ်ႈလႆႈ မၼ်းၵႅပ်ႈၸႂ်ၼႃႇ မၼ်းၵိၼ်းၸႂ်ၼႃႇၼေႃႈ။ မိူၼ်ၸိူင်ႉႁဝ်းၶႃႈ ႁူႉသေတႃႉၵေႃႈ ၵဝ်ႁူႉယူႇၼေႃႈ ၼႆၵႂႃႇလၢတ်ႈဢမ်ႇလႆႈၶႃႈ ပေႃးဢမ်ႇမီးလၵ်းထၢၼ်မၼ်း သၢၵ်ႈသေႇမၼ်းၼေႃႈ ပေႃးဢမ်ႇၼႄလႆႈၼႆ ႁဝ်းၶႃႈဢမ်ႇၸၢင်ႈတႅမ်ႈၵႂႃႇ ၵေႃႈလၢတ်ႈလိူဝ်ဢမ်ႇလႆႈၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်လွင်ႈလိၵ်ႈလႄႈ လွင်ႈတႅမ်ႈပိုၼ်းထႅင်ႈဢၼ်ၼိုင်ႈ။ လွင်ႈၶူၼ်ႉၶႂႃႉၼႆႉတႄႉ မိူၼ်ၼင်ႇဝႃႈၼၼ်ႉ ႁဝ်းၶႃႈၵႂႃႇ ပိူဝ်ႈတၼ်းတၼ်းယဝ်ႉၵႂႃႇၼေႃႈ လႆႈမၢင်ပွၵ်ႈၼႆႉ ၶၢဝ်းတၢင်းၼိုင်ႈ ဢၼ်ၼႆႉ ႁဝ်းၶႃႈလႆႈၸတ်းၼႆႉ ပဵၼ်ႁူဝ်လိူၼ်မၼ်းၵေႃႈ ၵွပ်ႈသင်ႁႂ်ႈပဵၼ်ၸိူင်ႉၼၼ်ၼႆ လူဝ်ႇၵူၼ်းသူင်ႇမၼ်းၶႃႈၼႃႇ။ ဢၼ်တီႈၼၼ်ႈ မီးတီႈလႂ်ၼႆ ၵူၼ်းႁူႉၵူၼ်းသူင်ႇမၼ်းၵေႃႈလူဝ်ႇၶႃႈ။ ပေႃးၵူၼ်းႁူႉၵူၼ်းသူင်ႇမၼ်း တၼ်းမိူဝ်ႈလႂ်ၵေႃႈ ၸင်ႇဝႃႈႁဝ်းၶႃႈၵႂႃႇလႆႈၶႃႈၼႃႇ။ ဢၼ်ၼၼ်ႉၼႆႉ ပေႃးၶဝ်ၵႂႃႇၵေႃႈ ၶႃႈလူဝ်ႇမီးငိုၼ်းၸိူင်ႉၼၼ် ဢၼ်ၵူၼ်းသူင်ႇႁဝ်းၶႃႈၼႆႉၵေႃႈ ႁဝ်းၶႃႈလူဝ်ႇၵမ်ႉၸွႆႈၶႃႈၼေႃႈ။ ၵႂႃႇလၢႆလၢႆဢမ်ႇလႆႈၶႃႈ။ ၵွပ်ႈသင်ၼႆၼႆႉ ၶဝ်ပႅတ်ႈၵၢၼ်ပႅတ်ႈငၢၼ်းယဝ်ႉလႄႈ ၶဝ်လႆႈသူင်ႇႁဝ်းၶႃႈၼႆႉ ႁဝ်းၶႃႈၵေႃႈ တူၺ်းထိုင်ၶဝ်ၶိုၼ်း တူၺ်းထိုင်ၶဝ်ၶိုၼ်းၼႆႉ ႁဝ်းၶႃႈ တၢင်းၼိုင်ႈလႆႈၶႃႈ ၼိုင်ႈ 10,000 20,000 ၸႃႉၵႂႃႇၸိူင်ႉၼႆၼႆႉ ႁဝ်းၶႃႈပၼ်ၶဝ်ၶိုၼ်းၵေႃႈ ငိုၼ်းၵေႃႈ ႁဝ်းၶႃႈလူဝ်ႇလႆႈမီးၵႃႈ။ ယၢမ်းလဵဝ် မိူၼ်ၸိူင်ႉႁဝ်းၶႃႈႁဵတ်းၵၢၼ်ၼႆႉၵေႃႈ ၵူၼ်းမႃးၵမ်ႉၸွႆႈမႃးၼႆႉ မၼ်းမီးၵႃႈပဵၼ်ၼႂ်း ပဵၼ်ငိုၼ်းၼႂ်းထေႃး ၵမ်ႈပႃႈၼမ်ၵၼ်ၼေႃႈ။ ဢၼ်ၸိူဝ်းႁူႉပွင်ႇပဵၼ်လႆႈၵေႃႈ လႆႈသေၵမ်ႈၽွင်ႈ ၵေႃႈၸွႆႈမႃးယူႇ။ ၵူၺ်းၵႃႈဝႃႈ ၸွႆႈမႃးသေတႃႉၵေႃႈ မၼ်း ဢၼ်ၼႆႉ လွင်ႈၵၢၼ်ငၢၼ်းသေလႄႈ မၼ်းၵုမ်ႇသေၵၼ်ၼႃႇ။ ၸင်ႇၼၼ်လႄႈ ပေႃးၵႂႃႇ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇ မၢင်ပွၵ်ႈၵေႃႈ ပိူၼ်ႈတၢၼ်း ႁဝ်းၼႅတ်ႈၵႂႃႇၵၼ်ၼၼ်ႉၼႃႇ။ မၢင်ပွၵ်ႈၵေႃႈ လႆႈၸတ်းႁဵတ်းဢဝ်ပဵၼ်လိူၼ်မၼ်းၵၼ်ၼႃႇ။ သမ်ႉထႅင်ႈဢၼ်ၼိုင်ႈ မိူၼ်ၸိူင်ႉႁိမ်းႁွမ်း ဢၼ်ႁဝ်းၶႃႈၵႂႃႇလႆႈ ၵူႈၶိင်ႇၵူႈယၢမ်း ၸွမ်း ဢလၢပ်ႈ ၸွမ်း ၸႄႈဝဵင်းၸိူဝ်းၼၼ်ႉၼႆႉ ႁဝ်းၶႃႈသႂ်ႇၼမ်ႉမၼ်းၵူၺ်း ႁဝ်းၶႃႈၵႂႃႇၼႃႇ။ သႂ်ႇၼမ်ႉမၼ်းၵူၺ်းၵႂႃႇ ၼမ်ႉႁဝ်းၶႃႈသိုဝ်ႉၵႂႃႇၵူၺ်း။ ဢၼ်ၼၼ်ႉ ၼိုင်ႈတီႈ ၼိုင်ႈတီႈၼႆႉ တီႈဢေႇသုတ်းလႆႈၵႂႃႇၼႆႉ 20 ပွၵ်ႈဢမ်ႇၵႃးၶႃႈ 20 ပွၵ်ႈဢမ်ႇယွမ်းၶႃႈၼႃႇ။ တႃႇတေႁူႉလွင်ႈမၼ်းလီလီ တႃႇတေတႅမ်ႈလႆႈလီလီ မီးၸိူင်ႉၼႆၵေႃႈ တၢင်းယၢပ်ႇၼႆႉ မၼ်းၼမ်ႁႅင်းၼႃႇ။ ပိူၼ်ႈလၢတ်ႈၼႆႉ တင်းဝၼ်းၵေႃႈ မၼ်းတေဢမ်ႇယဝ်ႉလႆႈၶႃႈၼႃႇ။ ဢၼ်ၼႆႉလၢတ်ႈၼႆႉ မၼ်းပဵၼ် လႆႈဝႃႈမၼ်းပဵၼ် ၶဝ်ႈမၼ်းၼႆႉ မၼ်းပဵၼ် ဢိၼ်ႇထရူဝ်ႇ မၼ်းၵေႃႈ လၢတ်ႈၼႆႉ မွၵ်ႈၼႆႉ ပိူၼ်ႈလၢတ်ႈတၢင်းယၢပ်ႇမၼ်းၼႆႉ မၼ်းၼမ်ၼႃႇလႃႈၶႃႈ။ ၶႃႈလူင်းၵႂႃႇႁဵတ်းပပ်ႉတီႈတႃႈၵုင်ႈ ၶႃႈၵႂႃႇဢိတ်ႇၼႆႉၼေႃႈ ၶႃႈဢိတ်ႇၼႆႉ ဢၼ်တႅမ်ႈယဝ်ႉမူတ်းယဝ်ႉ တႅမ်ႈယဝ်ႉမူတ်းၼႆႉ ၵႂႃႇႁဵတ်းတီႇၸၢႆး တႃႇတေတၢင်ႇၼိူဝ်ၸၢၵ်ႈၼႆႉ ႁိုင် 4 လိူၼ်ၵႃႈၼေႃႈ ႁိုင် 4 လိူၼ်ၵႃႈ။ ဢၼ်တႅမ်ႈမူႇလိၵ်ႈၼႆႉ ႁိုင်ၵၼ်ႁိုဝ်ၼႆ ႁိုင်ပီပၢႆၵႃႈ။ ဢၼ်လႄႇႁႃၵဵပ်းၶေႃႈမုၼ်း လႄႇႁွမ်ၶေႃႈမုၼ်းဢေႇ လူလိၵ်ႈဢေႇ ၸႃႉၵႂႃႇၸိူဝ်းၼၼ်ႉၼႆႉ 2 ပီပၢႆၵႃႈ 2 ပီပၢႆ။ ဝႃႈတႅမ်ႈၵူႈဝၼ်းႁႃႉ တႅမ်ႈသိုပ်ႇဝႃႈ ယုၵ်ႉပိုၼ်းဢၼ်ဝႃႈ ႁႂ်ႈတႅမ်ႈၵူႈဝၼ်းလႆႈၵႃႈ မၼ်းၸႂ်ႈဝႃႈ ၸိူင်ႉတႅမ်ႈဝွၵ်းတႅမ်ႈၵႂၢမ်းၵၼ်ၼေႃႈ။ ဢၼ်ၼၼ်ႉၼႆႉ မၢင်ပွၵ်ႈၼိုင်ႈမဵဝ်းၼႆႉ ႁဝ်းၶႃႈလႆႈႁၼ်ဢေႃႈ မိူၼ်ဝႃႈ ၶူဝ်းၶွင်ၼႆႉ လႆႈႁၼ်ဢေႃႈ။ ၵူၺ်းၵႃႈဝႃႈ ထႅင်ႈ 2 ပီ ၸင်ႇဝႃႈ လႆႈႁူႉလွင်ႈမၼ်းၵႃႈ။ ဢၼ်ဝႃႈလႆႈႁူႉလွင်ႈမၼ်းၼႆႉၵေႃႈ ႁူႉထႅဝ်ဝႆႉၵႃႈၼႃႇ ႁူႉထႅဝ်ၼိုင်ႈဝႆႉ။ မၼ်းပဵၼ်ၸိူင်ႉၼႆၵႃႈၼႆႉ။ ယွၼ်ႉလႄႈ တႅမ်ႈၵူႈဝၼ်းၼၼ်ႉၼႆႉ မၼ်းၸႂ်ႈ ပေႃးတႅမ်ႈယဝ်ႉၼႆ ပေႃးၶႃႈဢၼ်ႁူႉဝႆႉၼႆႉ တႅမ်ႈယဝ်ႉၵေႃႈ လႆႈလႄႈ ထႅဝ်တႅမ်ႈယဝ်ႉၼႆ ဢဝ်လႆႈသိုပ်ႇလဵပ်ႈႁဵၼ်းထႅင်ႈ ဢဝ်ႁူဝ်လိူၼ်မၼ်းၵႃႈ ပေႃးလႆႈႁၼ်မႃးသင်ဝႃႈၼႆ မႃးၽိူမ်ႉထႅင်ႈ။ ၵမ်းၼႆႉ ပေႃးလႆႈႁူႉမႃး ဢၼ်တႅမ်ႈယဝ်ႉ ဢၼ်တၢင်းၼၼ်ႉ ပေႃးဝႃႈမၼ်းၽိတ်းၼႆၵေႃႈ လႆႈလူတ်းပႅတ်ႈၵႃႈ လႆႈပိၼ်ႇပႅတ်ႈၵႃႈၼႃႇ။ တေႃႇထိုင်ပေႃးႁႂ်ႈမၼ်းဝႃႈ တႅၼ်းၼႅတ်ႈဝႃႈ ယိုၼ်ယၼ်လႆႈဝႃႈ ပဵၼ်ၶေႃႈမုၼ်းဢၼ်ၼႆႉ မၼ်းမၼ်ႈမႅၼ်ႈယဝ်ႉ ထုၵ်ႇမႅၼ်ႈယဝ်ႉၼႆ ၸင်ႇပႆႇႁတ်းတႅမ်ႈၵႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းပဵၼ်လႆႈၵႃႈ လွင်ႈပိုၼ်းၼႆႉ မၼ်း ပုၼ်ႈၽွၼ်းၼႆႉ မၼ်းၼၵ်းၼႃၼႃႇ ၵဵဝ်ႇၵၼ်ၼႃႇ လႃႈလီႈတႅမ်ႈၵႂႃႇ မၼ်းပဵၼ်လႆႈၵႃႈ။ ဢေႃႈ ဢၼ်ၼၼ်ႉၼႆႉ မၼ်းပဵၼ်သၽေႃးတြႃး ယၢပ်ႇငၢႆႈၶႃႈၼေႃႈ။ မၼ်းထၢမ်ၵႂႃႇၶႃႈၼေႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းယၢပ်ႇၽိုတ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ပဵၼ်သမ်ႉဝႃႈ တေႁူပ်ႉထူပ်းတၢင်းယၢပ်ႇၽိုတ်ႇၵႃႈႁိုဝ်ၵေႃႈ မိူဝ်ႈလဵဝ်ၵေႃႈ ဢိတ်ႇဢွၵ်ႇမႃးပဵၼ်ပပ်ႉလႆႈယဝ်ႉၼႆၵေႃႈ တေလႆႈဝႃႈ ဢဝ်ၵုင်ႇမုၼ်တႄႉတႄႉၶႃႈဢေႃႈ။ ဢေႃႈၶႃႈ ဢၼ်ဢိတ်ႇဢွၵ်ႇမႃးၼႆႉၶႃႈဢေႃႈ တင်းၼမ်မီးၵႃႈႁိုဝ်ၶႃႈ ပေႃးယဝ်ႉၵေႃႈ တေဝၢင်းၶၢႆၸိူင်ႉႁိုဝ်ၶႃႈၼေႃႈ။ တင်းၼမ်မၼ်းတႄႉ မိူဝ်ႈတႄႇမၼ်းၼႆႉ ဢၢၼ်းဝႆႉ ပပ်ႉ 2,000 ၼႆၶႃႈၼေႃႈ။ ပပ်ႉ 2,000 ၵူၺ်းၵႃႈဝႃႈ ပိူဝ်ႈတႄႇဢိတ်ႇယဝ်ႉၼႆ ပိူဝ်ႈဝႃႈ တေတၢင်ႇၸၢၵ်ႈဝႃႈၼႆ ၶၼ်ငိုၼ်းၼႆႉမၼ်း သဵင်ႈငိုၼ်းၼႆႉမၼ်း လူင်းၵႂႃႇႁႅင်းၼႃႇ ၽႅဝ်လႄႈ ဢိတ်ႇဢွၵ်ႇလႆႈ 1,000 ဝႆႉၶႃႈ။ ဢေႃႈ ဢိတ်ႇဢွၵ်ႇလႆႈ 1,000 ဝႆႉ တႃႇႁဵင်လႆႈလူတ်းပႅတ်ႈၵေႃႈ ဢေႃႈ ၵမ်းၼႆႉ တေဝၢင်းၶၢႆၸိူင်ႉႁိုဝ်ၼႆ ပေႃးဝႃႈႁဝ်းၶႃႈ တေၵႂႃႇတၢင်ႇသႅင်ႇ ႁၢၼ်ႉၶၢႆပပ်ႉၼႆ ၶဝ်တေဢဝ် 20% ၼႆၶႃႈၼေႃႈ။ ၶေႃႇမိသျိၼ်ႇမၼ်း 20% ၶႃႈ။ ပေႃး 20% ၼႆ ယၢမ်းတီႈလူင်ၼႆႉၶႃႈ ၶၢႆပပ်ႉၼႆႉ ၼိုင်ႈပပ်ႉၼႆႉၼႆႉၵေႃႈ 6,000 ၼႆၶႃႈၼေႃႈ 6,000 မၢင်တီႈၵေႃႈ ၸွႆႈလေႃႇဢွင်ႈတီႈလႄႈၼႆႉ မၼ်းတေၵေႃႈတိၵ်းၵႃႈလိူဝ်သေၼၼ်ႉ တေဢီးဢွတ်းၶႃႈၼေႃႈ။ ၵေႃႈ ဢၼ်ၼၼ်ႉၼႆႉ မၼ်း ဢလၢင်းၼမ်ႉလႆၶိုၼ်းၶႃႈ ဝႃႈတီႈတႄႉမၼ်း ဢၼ်ၼၼ်ႉၶႃႈ လႆႈယၢပ်ႇလႆႈႁိုဝ်မႃးၼေႃႈ ပီႈဢေႃႈၵေႃႈ ႁိုဝ် ဢၼ်လႆႈသိုဝ်ႉပပ်ႉၸိူဝ်းၼႆႉ ပပ်ႉၶႃႈသိုဝ်ႉၼႆႉ 50 ပၢႆဢႃႈၼေႃႈ။ တီႈၼၼ်ႈ ပႆႇပႃးတၢင်ႇမဵဝ်းတၢင်ႇဢၼ် ပပ်ႉၸိူဝ်းၼႆႉ ပေႃးမႃးသွၼ်လႆႈၵႃႈမၼ်း ဢၼ်ၼၼ်ႉ ဢၼ်ၼၼ်ႉၶႃႈ လႆႈသဵင်ႈမႃး 3-4 ပီ ၸိူဝ်းၼၼ်ႉၼႆႉ မၼ်းပွင်ႇႁၢင်ႈၶႃႈ 5,000-6,000 ၼႆႉ ငိုၼ်း 5,000-6,000 ပွင်ႇႁၢင်ႈ။ ဝႆႉဝႃႈၼၼ်ႉၼႆႉ ဝႆႉသေႁႂ်ႈဝႃႈ ၵူၼ်းလူလိၵ်ႈမၼ်းလႆႈဢၢၼ်ႇၼႆၼေႃႈ။ ၵမ်းၼႆႉ လႆႈၶၢႆၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ ၵႂႃႇတၢင်ႇတီႈႁၢၼ်ႉၶၢႆပပ်ႉၼႆႉၶႃႈ လႆႈပၼ် 20% ၶႃႈ။ ၵမ်းၼႆႉ ၵႃႈသူင်ႇမၼ်းၵေႃႈ ၶႃႈဢမ်ႇလႆႈသဵင်ႈပၼ်ထႅင်ႈၶႃႈၼေႃႈ။ ၵႃႈၼႆႉ ယွၼ်ႉၼႆလႄႈ မၼ်းၸၢင်ႈတၢင်ႇသေ ၵွပ်ႈၼႆလႄႈ ဢဝ်တႆးၵေႃႉတႆးသဵင်ႈ မိူၼ်ၼင်ႇ ပဵၼ်တႆးၵေႃႉတႆးသဵင်ႈ ၸမ်ၸႂ်ၵၼ်ၸိူင်ႉၼၼ် ၸွႆႈၵၼ်ဢိတ်းလႄႈ ထႅမ်ၵၼ်ဢိတ်းလႄႈ ၶၢႆပၼ်ဢိတ်းလႄႈၼႆ လႆႈယွၼ်းတၢင်းၸွႆႈထႅမ်ၸိူင်ႉၼႆၵူၺ်းၶႃႈ။ ပေႃးၶဝ်ၵေႃႈ ၼႆၵေႃႈ မၼ်းပဵၼ်တႆးၵေႃႉၵၼ်လႄႈၵေႃႈ မၼ်းၵေႃႈ ယွၼ်းတၢင်းၸွႆႈထႅမ်ၵၼ်လႆႈၶႃႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈဢၼ်ၼႆႉၵေႃႈ ၼိုင်ႈပပ်ႉလႂ် 6,000 ၼႆၶႃႈၼေႃႈ ၶႃႈ။ ဢၼ်ၵဵဝ်ႇၵပ်းပႃးလွင်ႈပပ်ႉၼႆႉၶႃႈဢေႃႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းဝႃႈ သႅၼ်းႁုၼ်ႈမႂ်ႇဝႃႈၸိူဝ်းၼႆႉၼႆ ပေႃးတေလႆႈႁူႉၵဵဝ်ႇၵပ်းပႃးလွင်ႈပိုၼ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉၼႆ ၼႂ်းတွၼ်ႈၵၢၼ်လူလိၵ်ႈဢၢၼ်ႇလိၵ်ႈၸိူဝ်းၼႆႉ ဢၼ်ၼႆႉၶႃႈလူး ၶႂ်ႈပၼ်ႁႅင်းလႄႈ ပၼ်ၶေႃႈၼႄႉၼမ်း တွၼ်ႈတႃႇၵူၼ်းလူဢၢၼ်ႇၶဝ်ၸိူင်ႉႁိုဝ်ၽွင်ႈၶႃႈ။ ပေႃး တီႈတႄႉမၼ်းတႄႉၵေႃႈ မၼ်းပဵၼ်လိၵ်ႈၸိူင်ႉႁိုဝ်ၵေႃႈလီၶႃႈၼၼ်ႉၼႃႇ။ ပေႃး လူလႆႈဢၢၼ်ႇလႆႈၼႆၵေႃႈ မၼ်းတိုၼ်းလီဢေႃႈၶႃႈၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ်ထီႉၼိုင်ႈ မၼ်းပဵၼ် ငဝ်ႈၶၢမ်ႇပိုၼ်ႉမၼ်းၶႃႈၼေႃႈ။ ငဝ်ႈၶၢမ်ႇပိုၼ်ႉမၼ်း တႃႇလႆႈလူလိၵ်ႈၶႃႈၼႃႇ။ ဢၼ်ၼၼ်ႉၼႆႉ ပေႃးဝႃႈမၼ်းသုင်မႃးသင်မႃး ပေႃးဝႃႈၶႃႈမီးႁိၼ်ႉလူလိၵ်ႈၼႆႉ ပေႃးဝႃႈမၼ်းႁႅင်းမႃးၸွင်ႇဝႆႉ မၼ်းႁႅင်းမႃးၸွင်ႇဝႆႉ လူလိၵ်ႈဢၼ်ၸၼ်ႉသုင်မၼ်းမႃးၼၼ်ႉၶႃႈၼႃႇ။ ပဵၼ်ၸိူင်ႉၼႆၶႃႈၼေႃႈ။ ၶႂ်ႈႁႂ်ႈဢၢၼ်ႇပပ်ႉၸိူင်ႉႁိုဝ်ၼႆလႄႈ ပပ်ႉၸိူင်ႉႁိုဝ်ၵေႃႈ ၶႂ်ႈဢၢၼ်ႇၶႃႈၼေႃႈ။ ဝႃႈပဵၼ်ပပ်ႉပီႈသင်ၶႃႈၼႃႇ၊ ပပ်ႉပီႈသင်ၵေႃႈ မၼ်းလီၵူႈမဵဝ်းၵူၺ်းၶႃႈ၊ ပေႃးဝႃႈပဵၼ်ပပ်ႉဢၼ်ဝႆႉၶႃႈၼႃႇ။ ၵမ်းၼႆႉပဵၼ်ၽၢႆႇႁဝ်းၶႃႈၼႆႉ သမ်ႉမၼ်းပဵၼ်ၽၢႆႇပိုၼ်းသေ သမ်ႉထႅင်ႈမၼ်းပဵၼ်ၵဵဝ်ႇၵပ်းလူၺ်ႈ ၶူဝ်းၵဝ်ႇၵိုၵ်းပိုၼ်းၶႃႈၼၼ်ႉၼႃႇ၊ ၶူဝ်းၵဝ်ႇၵိုၵ်းပိုၼ်း ဢၼ်ပဵၼ် မၼ်းပဵၼ်ၶွင်ၸၢဝ်းၶိူဝ်းတႆးၶႃႈၼေႃႈ၊ ပဵၼ်ၶွင်ၸၢဝ်းၶိူဝ်းႁဝ်းတႄႉတႄႉၶႃႈၼႃႇ၊ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၶႂ်ႈႁူႉၼႆႉ ၼၼ်ႉလႄႈၵေႃႈ ၶႂ်ႈႁႂ်ႈလူပႃးၶႃႈၼၼ်ႉၼႃႇ၊ ပဵၼ်ၽၢႆႇပိုၼ်းၸိူင်ႉၼႆလႄႈ ဢၼ်ၵေႃႈမၼ်း မိူၼ်ၼင်ႇလိၵ်ႈၸိူင်ႉၼႆ မိူၼ်ၼင်ႇလိၵ်ႈပိုၼ်းဝႃႈ ပပ်ႉပိုၼ်းၸိူင်ႉၼႆ မၼ်းလီၶၢၼ်ႉၼႃႇၶႃႈၼႃႇ၊ ပေႃးဝႃႈလႆႈဢၢၼ်ႇၼႆႉၼႃႇ၊ ပေႃးဢၢၼ်ႇၼႆႉ ၵူၼ်းဢၢၼ်ႇၼႆႉလႄႈ ပေႃးဝႃႈမွၵ်ႈ 2 ၼႃႈၼႆႉလႄႈ မၼ်းလူဝ်ႇၼွၼ်းလပ်းၵႂႃႇၶႃႈၼေႃႈ၊ လူဝ်ႇယႃၼွၼ်းလပ်းၶႃႈၼႃႇ၊ ပေႃးဝႃႈဢၢၼ်ႇပပ်ႉၼႆႉလႄႈ မၼ်းတေၼွၼ်းလပ်းၶႅမ်ႉၶႃႈ။ ဢၢပ်ႈသႃႇမၼ်း ဢၼ်ၸိူင်ႉၼႆၼႆႉ ပေႃးလၢတ်ႈတီႈတႄႉမၼ်းၼႆႉ ဢၼ်ပီႈၼွင်ႉတႆးႁဝ်းၼႆႉ မၼ်းၵႆတင်းလိၵ်ႈ ၵဵဝ်ႇၵပ်းပိုၼ်းၶဝ်ၸိူင်ႉၼႆၶႃႈၼေႃႈ၊ မၼ်းၵႆ လွင်ႈပိုၼ်းၼႆႉ တေဢမ်ႇပေႃးလူၵၼ်ၶႃႈၼေႃႈ၊ ဢမ်ႇပေႃးလူၵၼ်ၼႆႉ လွင်ႈၶူဝ်းၵဝ်ႇၶွင်မွၼ်ႇၼႆႉ ၶႅၼ်းၵႆၶႃႈၼေႃႈ၊ ၶႅၼ်းၵႆၶႃႈ။ သၽေႃးဝႃႈ လွင်ႈပိုၼ်းၼႆႉ မၼ်းတေဢၢၼ်ႇငၢႆႈယူႇ၊ မၼ်းတေဢၢၼ်ႇငၢႆႈ မဵဝ်းသီႇၼႆႉ မၼ်းတေပဵၼ်ပၢၼ်မိူင်းမၢဝ်းႁႃႉ ၼေႃႈ ပၢၼ်ၵုင်းပၢင်ႇႁႃႉ ပၢၼ်ဢမရပူရ သၼႆႉ မၼ်းတေယမ်ယိၼ်းယူႇၼေႃႈ။ မၼ်းၶေႃႈၵႂၢမ်းမိူၼ်ၸိူင်ႉဝႃႈ ယၢပ်ႇယၢပ်ႇၸိူင်ႉၼၼ်ၼႆႉ မၼ်းပေႃးပႃးၵၼ်ၼၼ်ႉၼႃႇ ဝႃႈတီႈတႄႉ ဢမ်ႇပေႃးပႃးၵၼ်ၼၼ်ႉ။ ၵူၺ်းၵႃႈဝႃႈ ၼႂ်းပိုၼ်းၼႆႉ မၼ်းတေပႃးဝႃႈ မိူၼ်ၸိူင်ႉ AD ဝႃႈ BC ဝႃႈၸိူင်ႉၼၼ်တေပႃး ဢၼ်ၼၼ်ႉၼႆႉၼႆႉ မၼ်းပဵၼ်သၵ်ႉရဵတ်ႉ ဢၼ်ပိူၼ်ႈၸႂ်ႉ ၼႂ်းပၢႆးပိုၼ်းၵၼ်ၼၼ်ႉၼႃႇၼေႃႈ။ ၼႂ်းပၢႆးပိုၼ်းၵၼ်ၼၼ်ႉၼႃႇ ပေႃးဢမ်ႇႁူႉပွင်ႇၸိူင်ႉၼၼ်ၼႆႉ တႅမ်ႈပီႈသင်ၵေႃႈ မၼ်းဢမ်ႇႁူႉၵၼ်ၼၼ်ႉၼႃႇ။ မၼ်းမိူၼ်ၸိူင်ႉၵူၼ်း ဢၼ်ၸဝ်ႈၾူင်းၼင်ႇၵၼ် လၢတ်ႈတေႃႇၵၼ်ၼႆႉ ၵူၼ်းဢမ်ႇႁူႉလွင်ႈၾူင်းယဝ်ႉ ၵႂႃႇထွမ်ႇၼၼ်ႉၼႃႇ ၵႂႃႇၼင်ႈထွမ်ႇဝႆႉ ၶဝ်လၢတ်ႈဢီႈသင်ၵၼ်ၵေႃႈ ဢမ်ႇႁူႉၵၼ်ၼၼ်ႉၼႃႇၼေႃႈ။ ပဵၼ်တြႃႇမႃႇရုမ်ႇဝႃႈ ႁၢတ်ႉတိတ်ႉ ပဵၼ်ဢီႈသင်သင်ၵေႃႈ ဢမ်ႇႁူႉၵၼ် မၼ်းပဵၼ်ၸိူင်ႉၼႆၵၼ်ၼေႃႈ။ ဝႃႈပဵၼ်ၼႂ်းတူင်ႇဝူင်းတႆးႁဝ်းၵၼ်ၼႆႉ ပဵၼ်ၽၢႆႇပိုၼ်းၼႆႉတႄႉ မၼ်းႁႅင်းဢေႇၼႃႇယဝ်ႉ။ သမ်ႉထႅင်ႈ ဢၼ်ႁႅင်းဢေႇထႅင်ႈၼႆႉ မၼ်းပဵၼ်ႁႅင်းဢေႇလွင်ႈ ၽၢႆႇၶူၼ်ႉၶႂႃႉၼေႃႈ ၶူၼ်ႉၶႂႃႉလမ်းတိုၼ်းမၼ်းယဝ်ႉၵေႃႈ ဢၼ်တႅမ်ႈဢွၵ်ႇၼႆႉ မၼ်းၶႅၼ်းဢေႇထႅင်ႈဢၼ်ၼႆႉ မၼ်းၶႅၼ်းဢေႇထႅင်ႈ။ မိူၼ်ၸိူင်ႉၼႂ်းပပ်ႉၶႃႈၼႆႉၼႆႉ မၼ်းပဵၼ် တႄႉပဵၼ်မိူင်းၼၢႆး ဝႆႉလွင်ႈပိတုၵႃႇ ၸွႆႈလွင်ႈ လၢၼ်ႉၼႃးမိူင်းၼၢႆး တိတ်းတေႃႇၵပ်းသၼ်ၵၼ် ၸွႆႈလွင်ႈ သႃႇသၼႃႇၵိူင်းယူၼ်း မၼ်းၽႄႈတိူၼ်းတီႈမိူင်းၼၢႆး ၵႂႃႇၽႅင်ၵၢတ်ႇၵူႇၶဝ် သမ်ႇၵႃႇၶဝ် ၸဝ်ႈၵဝ်ႇၸိူဝ်းၼၼ်ႉၼႆႉ မၼ်းတေပႃးၶေႃႈၵႂၢမ်း မိူၼ်ၸိူင်ႉဝႃႈ ၶျဵင်းရၢႆး ၶျဵင်းသႅၼ်ၶဝ် ၼေႃႈ လမ်းပုၼ်းၶဝ် ၸိူဝ်းၼၼ်ႉၵၼ်ၼၼ်ႉၼႃႇ မိူၼ်ၸိူင်ႉ ႁႃႇရိပုၼ်ႇၶျၢႆးၶဝ် ၸိူဝ်းၼၼ်ႉၼႆႉ ဢၼ်ၼႆႉၸိူင်ႉၼႆၼႆႉ ပေႃးဝႃႈတီႈတႄႉၼႆႉ ပီႈၼွင်ႉတႆးႁဝ်း ၸွင်ႇတေယၢမ်ႈငိၼ်းၵၼ်ၶႃႈႁႃႉ။ ဢၼ်ၼၼ်ႉၼႆႉ မၼ်းလၢတ်ႈတႅၵ်ႇဝႆႉၵၼ်ၼႃႇ။ ဢႃႇ ႁရိပုၼ်ႇၶျၢႆးၸိူင်ႉၼႆ ၸွင်ႇယၢမ်ႈငိၼ်းႁႃႉ။ ၸဵင်းသႅၼ် ၸဵင်းရၢႆးၼေႃႈ။ ၸႃႉၵႂႃႇၸိူင်ႉၼႆၶႃႈၼၼ်ႉၼႃႇ။ ၵမ်းၼႆႉ ပိူၼ်ႈၸင်ႇဝႃႈပဵၼ်ၼႂ်းပပ်ႉၼႆႉ ၶႃႈတႅမ်ႈတၢင်းမၢၼ်ႈဝႆႉ ႁႂ်ႈပေႃးလႆႈ တၢင်ႇၸၢဝ်းၶိူဝ်းၸိူင်ႉၼႆၵေႃႈ လႆႈလဵပ်ႈႁဵၼ်းပႃးၶႃႈၼၼ်ႉၼေႃႈ၊ လႆႈႁူႉလွင်ႈတႆးႁဝ်းၶႃႈၼၼ်ႉၼေႃႈ။ ၸင်ႇဝႃႈ မိူၼ်ၸိူင်ႉဝႃႈ ၼႂ်းၶေႃႈၵႂၢမ်းၸႂ်ႉ ၼႂ်းၵွင်းမူးၸိူင်ႉၼႆၶႃႈၼႃႇ ၶဝ်တေႁွင်ႉဝႃႈ ဢူဝ်းၶူင်ႇၵလၢတ်ႈဝႃႈ ပိတ်ႉသယၢၼ်ႇဝႃႈ ၶဝ်ႈလွင်းပူင်ဝႃႈ တပႆႉမဝ်ႉဝႃႈ ယွႆးလူင်းဝႃႈ ဢၼ်ၸိူင်ႉၼၼ်ၼႆၼႆႉ မၼ်းတေ ပေႃးဝႃႈပဵၼ်ၵူၼ်းၵႆတၢင်းပိုၼ်းၼႆၵေႃႈ မၼ်းတေလူယၢပ်ႇၵၼ်ၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၼင်ႇဝႃႈ ၶႂ်ႈပၼ်ႁႅင်းၸိူင်ႉႁိုဝ်ၼႆ ဢၢၼ်ႇလူလိၵ်ႈဢီႈသင်ၵေႃႈ မၼ်းလီၵူႈမဵဝ်းၶႃႈၼေႃႈ။ လူလိၵ်ႈဢီႈသင်ၵေႃႈ မၼ်းလီၵူႈမဵဝ်းၵႂႃႇ။ ၵူၺ်းၵႃႈဝႃႈ ဢၼ်ႁဝ်းၶႃႈလူလိၵ်ႈၼႆႉၵေႃႈ ႁဝ်းၶႃႈလိူၵ်ႈလိူၵ်ႈယဝ်ႉၵေႃႈ ပေႃးဝႃႈၸၼ်ႉသုင်မႃးၼႆၵေႃႈ ႁႂ်ႈဢၢၼ်ႇ ဢၼ်ပဵၼ်ၸၼ်ႉသုင်မၼ်းမႃးၶႃႈၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ပိူၼ်ႈဝႃႈ ၶႃႈဝႃႈၼႆ ပပ်ႉၶႃႈၼႆႉ ၸၼ်ႉသုင်ယဝ်ႉၼႃႇ ၼႆၵေႃႈ ၶႃႈဢမ်ႇဝႃႈၵၼ်ၼၼ်ႉၼႃႇ။ တႄႇဝႃႈ ၵူၼ်းလူလိၵ်ႈၵမ်ႈပႃႈၼမ်ၼႆႉ မၼ်းတေ မိူၼ်ၸိူင်ႉၼႂ်းတူဝ်မိူင်းတႆးႁဝ်းၶႃႈၵေႃႈ မၼ်းတေၵႆတၢင်းပိုၼ်းၵမ်ႈၼမ်ၵၼ်ၼႃႇ။ တၢင်းလွင်ႈပိုၼ်းၸိူဝ်းၼႆႉ မၼ်းတေၵႆၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်မိူဝ်ႈလဵဝ်ၼႆႉ ပပ်ႉၼႆႉၵေႃႈ ဢိတ်းဢွၵ်ႇမႃးႁဵင်ႁဵတ်းၼႆၶႃႈၼေႃႈ။ မိူဝ်းၼႃႈမႃးၶႃႈ လူဝ်ႇၸွင်ႇတေမီးၽႅၼ်ဢိတ်းဢွၵ်ႇထႅင်ႈၶႃႈ။ ပေႃးယဝ်ႉၵေႃႈ လိူဝ်သေပပ်ႉဢၼ်ၼႆႉယဝ်ႉၼႆ ယူႇတီႈပီႈၸၢႆးမႄႈႁဝ်းၶႃႈ ၸွင်ႇမီးၽႅၼ်ၵၢၼ်တီႈတေဢိတ်းဢွၵ်ႇပပ်ႉ တၢင်ႇၸိူဝ်ႉတၢင်ႇပိူင်ထႅင်ႈၶႃႈ။ ၼႂ်းၸႂ်တႄႉၵေႃႈ ၵၢင်ၸႂ်တႄႉမီးယူႇၵၼ်ၼႃႇ၊ ၵၢင်ၸႂ်တႄႉမီးယူႇဝႃႈ ၶႂ်ႈဢိတ်းဢွၵ်ႇထႅင်ႈၵႃႈ။ ၵွပ်ႈသင်ဢၼ်ၼႆႉ ၼႂ်းပပ်ႉၼႆႉၼႆႉ မၼ်းတေပႃးလွင်ႈ ဢၼ်ပိူၼ်ႈၼင်ႇၶႃႈဝႃႈၵၼ်ၼၼ်ႉ ဢၼ်ပႃးၼႂ်းပပ်ႉၼႆႉ မၼ်းမီးတင်းၼမ်ထႅင်ႈၼႃႇ ပျေႃႇၵႃႈ။ မိူၼ်ၸိူင်ႉၼႂ်းမိူင်းၼၢႆးၼႆႉ ႁဝ်းၶႃႈ မိူၼ်ၸိူင်ႉဝႃႈ ၸွႆႈလွင်ႈ ၽီမႅၼ်းဝႃႈ ၸွႆႈလွင်ႈပဵၼ်သၢင်ႈၶႅင်ႇမၢၵ်ႇႁိၼ်ဢႃႇ ၸႃႉဝႃႈၸိူင်ႉၼၼ်ၼႃႇ မၼ်းပႆႇပႃးသေၵၼ်ၼေႃႈ။ ဝႃႈတီႈတႄႉၼၼ်ႉၼႆႉ မၼ်းပီ မိူဝ်ႈပူၼ်ႉမႃး 5-6 ႁဵင်ၸိူင်ႉၼၼ်ၼႃႇ ဢၼ်ပီၵဝ်ႇသေၼၼ်ႉထႅင်ႈၵေႃႈၼႃႇ ပီ ၸဝ်ႉသေၼၼ်ႉထႅင်ႈၵေႃႈ တင်းမီးတင်းၼမ်ၼႆၵၼ်ၼေႃႈ။ ဢဝ်ပၢၼ်ဝၢႆးလိုၼ်းၸိူင်ႉၼႆၵေႃႈ ဢၼ်ပႆႇလႆႈတႅမ်ႈၼၼ်ႉၵေႃႈ မၼ်းမီးတင်းၼမ်ၵၼ်။ ဢဝ်သင်ၵူၺ်းၵႃႈဝႃႈ မိူၼ်ၼင်ႇဝႃႈၼၼ်ႉ တႃႇတေႁဵတ်းပပ်ႉၼိုင်ႈဢၼ်ၼႆႉ မိူၼ်ၸိူင်ႉပပ်ႉၸိူင်ႉၼႆၼႆႉ မၼ်းဢမ်ႇၸႂ်ႈဝႃႈပဵၼ် ဢဝ်ၵၢင်ၸႂ်ႁေၵေႃႈ ၼွၼ်းၽၼ်ႁေ ဝူၼ်ႉႁေၵေႃႈ တႅမ်ႈဢွၵ်ႇမႃးလႆႈ ဢမ်ႇၸႂ်ႈၼႃႇ။ မၼ်းယၢပ်ႇယဝ်ႉၼႃႇ ပဵၼ်ဝႃႈ လႆႈပၼ်ၶၢဝ်းယၢမ်း တႃႇပဵၼ်ပပ်ႉၼႆႉ 2 ပီ 3 ပီ ႁပ်ႉၼၼ်ႉ လူဝ်ႇႁႅင်းငိုၼ်းၵေႃႈ လူဝ်ႇႁႅင်း လူဝ်ႇလႆႈလူင်းပိုၼ်ႉတီႈထႅင်ႈ လူဝ်ႇလႆႈၵႂႃႇတူၺ်းထႅင်ႈ ၸဝ်ႈၵႂႃႇၸႂ်ႉ မၼ်းမီးတင်းၼမ်ၶႃႈ။ ၵမ်းၼႆႉ မၼ်းပဵၼ်ဢၼ်ၼိုင်ႈၼႆႉ ဝႃႈၸိူင်ႉပပ်ႉၸိူင်ႉၼႆ သမ်ႉပေႃးႁဵတ်းဢွၵ်ႇမႃးၼႆၼႆႉ တူဝ်မိူင်းတႆးႁဝ်းၵၼ်ၼေႃႈ ဝႃႈတူဝ်မိူင်းတႆးႁဝ်းၼႆႉ မၼ်းၵူၼ်းဢၢၼ်ႇမၼ်းတေဢေႇ ၵူၼ်းလူမၼ်းတေဢေႇ ဢၼ်ၼၼ်ႉပဵၼ်ၸိူင်ႉၼႆၼႃႇ ၵူၼ်းလူမၼ်းတေဢေႇ ပေႃးဢေႇၼႆ ပဵၼ်ပပ်ႉမဵဝ်းၼႆၼႆႉ မၼ်းမဵဝ်းပဵၼ်ပပ်ႉဢၼ်ၶၢႆၵိၼ်လႆႈ ဢမ်ႇၸႂ်ႈၶႃႈၼႃႇ။ မၼ်း ပေႃးဝႃႈတီႈတႄႉ ပေႃးဢဝ်ပၢႆးမၢၵ်ႈမီးဝႃႈလႄႈ ပဵၼ်ပပ်ႉၸိူင်ႉၼႆၼႃႇ မၼ်းပဵၼ်ပၢႆးမၢၵ်ႈမီးသေဢိတ်းၵႃႈၼႃႇ ပေႃးဢမ်ႇသုမ်းၵၢမ်ႇလီၵၼ်ၶႃႈၼႃႇ။ ယွၼ်ႉၼႆလႄႈ တႃႇတေႁဵတ်းဢွၵ်ႇမႃးၼေႃႈ ၼႆၶႃႈ ဢူဝ်ႈ ဝူၼ်ႉၼႃႇ မႅၼ်ႈၼႃႇ ၵဵဝ်ႇၵပ်းမၼ်း တႃႇတေႁဵတ်းဢွၵ်ႇမႃး ၶၢဝ်းယၢမ်းၵေႃႈလႆႈပၼ် ပေႃးဝႃႈၵႂႃႇတီႈၼႂ်းပိုၼ်ႉတီႈမႃး ၵႂႃႇတူၺ်းမႃး လႆႈမႃးယူႇတီႈၼႂ်းႁွင်ႈႁေ လႆႈမႃးလူလိၵ်ႈႁေ လႆႈမႃးတႅမ်ႈႁေ လႆႈမႃးႁႃႁေ တႄႉၵေႃႈ ၸိူင်ႉမၼ်းမီးၼမ်ႁႅင်းၼႃႇ ၽႅဝ်ၵႃႈ မၼ်းယွၼ်ႉၼႆလႄႈ တႃႇတေႁဵတ်းဢွၵ်ႇမႃး ဝႃႈၼႆ မီးၽႅၼ်သေတႃႉ ယူႇတီႈငဝ်းလၢႆးၼႆႉၵေႃႈ မၼ်းငၢႆႈငၢႆႈၵၼ်ၼႃႇ ၼၼ်ႉလႆႈဢဝ်ၵုသူဝ်ႇၵၢမ်ႇဝႃႈၵၼ်ၼၼ်ႉၼေႃႈ မၼ်းပဵၼ်ၸိူင်ႉၼႆၵၼ်ၼေႃႈ။ ပေႃးၵူၼ်းပၼ်ႁႅင်းမၼ်းၼမ်ၵေႃႈ ၸၢင်ႈတေႁဵတ်းဢွၵ်ႇမႃးလႆႈထႅင်ႈယူႇၵၼ်ၼေႃႈ။ ဢေႃႈ လႆႈဝႃႈၸိူင်ႉၼၼ်ၵူၺ်းၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ ပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ ပေႃးဝႃႈၶႂ်ႈႁႂ်ႈပီႈၸၢႆးမႄႈႁဝ်းၶႃႈ ႁဵတ်းဢွၵ်ႇမႃးပပ်ႉၼမ်ၼမ်ၵေႃႈ ဢွၼ်ၵၼ်ပၼ်ႁႅင်းၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပိုၼ်ႉတီႈဢၼ်မီးၶူဝ်းၶွင်ၵဝ်ႇၵႄႇ ယဝ်ႉၵေႃႈပိုၼ်းဢၼ်မီးၵႃႈမီးၶၼ်ၼႆႉ လိူဝ်သေတီႈမိူင်းၼၢႆးယဝ်ႉ တၢင်ႇတီႈတၢင်ႇဝဵင်းၵေႃႈ လႆႈႁၼ်မီးတင်းၼမ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မၢင်တီႈမၢင်ဝဵင်းၵေႃႈ တေဢမ်ႇပေႃးမီးၽႂ်လႆႈတႅမ်ႈဢွၵ်ႇမႃး လွင်ႈပိုၼ်းလွင်ႈႁၢင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈလူး ၼႆၼင်ႇႁိုဝ်ပိုၼ်းႁဝ်းၶႃႈ ဢၼ်ၶူဝ်းၶွင်ၵဝ်ႇၵႄႇ ဢၼ်မီးၵႃႈၶၼ်ၼႆႉ ပေႃးတေဢမ်ႇၸူမ်ႁၢႆလၢႆၵႂႃႇၼၼ်ႉၼႆ ယူႇတီႈပီႈၸၢႆးမႄႈႁဝ်းၶႃႈ ၶႂ်ႈၼႄႉၼမ်း ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၽွင်ႈၶႃႈ။ ၵူၼ်းတႅမ်ႈမၼ်းၵေႃႈ မၢင်ဝဵင်းၵေႃႈမီးယူႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းႁဵတ်းဢွၵ်ႇမႃးလႆႈၼမ်ၼမ်ၵၼ်ၼၼ်ႉ။ မဵဝ်းၼႆႉၼႆႉၵေႃႈ မၼ်း ပေႃးဝႃႈတီႈတႄႉမၼ်း ၵူၼ်းလူမၼ်းဢေႇၼႃႇ ပျေႃႇၵၼ်ၼေႃႈ။ ၵူၼ်းလူမၼ်းဢေႇၼႃႇ ပျေႃႇ။ ၵမ်းၼႆႉ မၼ်းတေမီးသွင်တွၼ်ႈၵၼ်ၼႃႇ တႅမ်ႈ လွင်ႈတႅမ်ႈပိုၼ်းၼႆႉ ၸဝ်ႈဝဵင်းၽႂ်ဝဵင်းမၼ်း တႅမ်ႈလႆႈဢေႃႈ။ ၵူၺ်းၵႃႈဝႃႈ လူဝ်ႇမေႃတႅမ်ႈလိၵ်ႈထႅင်ႈၵၼ်ၵႃႈ ပေႃးမေႃတႅမ်ႈလိၵ်ႈဢမ်ႇလႆႈၵၼ်ၼႃႇ။ ပေႃးၵူၼ်းမေႃတႅမ်ႈလိၵ်ႈၼႆႉ တႃႇတေတႅမ်ႈပဵၼ်ၼိုင်ႈထႅဝ်ၵေႃႈ ဢမ်ႇပဵၼ်လႆႈၵႃႈၼႃႇ။ ပဵၼ်ၸိူင်ႉၼၼ်။ ၵမ်းၼႆႉသမ်ႉ ဢၼ်လွင်ႈတႅမ်ႈပိုၼ်းၼႆႉ မၼ်းတေမီးသွင်မဵဝ်း ၸိူင်ႉမိူင်းဝဵင်းလႂ်ၵေႃႈ ၶႅဝ်ႈ မၼ်းတေမီးယႃႇၸဝၢင်ႇၵၼ်ၼေႃႈ။ ယႃႇၸဝၢင်ႇၶဝ် legendary ၵၼ်ၼၼ်ႉၼႃႇ ပဵၼ်ယႃႇၸဝၢင်ႇၼႆႉ ၸိူင်ႉၼၼ်ၼႆတႄႉၵေႃႈ ဢွၼ်ၵၼ်တႅမ်ႈငၢႆႈ ၵူၺ်းၵႃႈၼၼ်ႉ မၼ်းဢမ်ႇၸႂ်ႈ scientific ၵၼ်ၼေႃႈ၊ မၼ်းဢမ်ႇၸႂ်ႈ သိပ်ႉပၼီႇယ မၼ်းဢမ်ႇၸႂ်ႈ scientific မၼ်းဢမ်ႇၸႂ်ႈပၢႆးသၢႆ ဢဝ်ၸိူင်ႉၼၼ်ၼႆၵႂႃႇလၢတ်ႈၼႄပိူၼ်ႈတႄႉၵေႃႈ တႅမ်ႈၼႄပိူၼ်ႈၸိူင်ႉၼၼ်ၵေႃႈ မၼ်းလႆႈၵေႃႈလႆႈတၢင်းႁူႉယူႇ လႆႈတၢင်းႁူႉတၢင်းႁၼ်ယူႇ၊ ၵမ်းၼႆႉ လီၵေႃႈလီလူယူႇ၊ ၵူၺ်းၵႃႈဝႃႈ တႃႇတေၽႅဝ်ၵႆၵႆလႄႈ မၼ်းတေဢမ်ႇၽႅဝ်လႆႈၵႃႈၼၼ်ႉၼႃႇ၊ ပိူၼ်ႈလိၵ်ႈမဵဝ်းၼၼ်ႉၵႃႈၼၼ်ႉၼႃႇ။ ၵမ်းၼႆႉ ပေႃးဝႃႈတေၶူၼ်ႉၶႂႃႉ မိူၼ်ၸိူင်ႉႁဝ်းၶႃႈတေၵႂႃႇလၢႆး archaeological ႁဝ်းမႄႈဝႃႈၼႃႇ scientific research ၵႃႈၼၼ်ႉၼႃႇ ၵႂႃႇတႄႉတႄႉတေႃႇတေႃႇ ဢၼ်ၼႄလႆႈလၵ်းထၢၼ်မၼ်း ဢၼ်ပျႃးၼႄလႆႈ ဢၼ်ၸႃႉၵႂႃႇၸိူင်ႉၼၼ် သမ်ႉမၼ်းယၢပ်ႇယဵၼ်ၼႆၼႃႇ ပဵၼ်ဝႃႈၼၼ် လႆႈပၼ်ၶၢဝ်းယၢမ်းယင်းၼႃႇ မိူၼ်ၸိူင်ႉၶႃႈလၢတ်ႈၵႂႃႇ လႆႈပၼ်ၶၢဝ်းယၢမ်း 3-4 ပီ ဝႃႈၼၼ်ၼႃႇ မၼ်း ပေႃးတီႈတႄႉၼၼ်ႉ မၼ်းငၢႆႈငၢႆႈဢႃႇၼေႃႈ။ ဢၼ်ၼၼ်ႉၼႆႉ မီးတၢင်းၼိုင်ႈၵႃႈ ၸိူင်ႉၼႆလႄႈ ၵူႈဝဵင်းၸိူင်ႉၼႆ တႃႇတေတႅမ်ႈဢွၵ်ႇမႃးလႆႈ မၼ်းၼႆႉၵေႃႈ မၼ်းငၢႆႈၼေႃႈ။ သမ်ႉထႅင်ႈၼိုင်ႈ ဢၼ်ၼႆႉ တႃႇတေထိင်းသိမ်းၶူဝ်းၶွင်ၵဝ်ႇၼႆႉတႄႉ ယၢမ်းတေႃႈလဵဝ်ၼႆႉတႄႉ တီႈဝဵင်းၽႂ်ဝဵင်းမၼ်း ဢၼ်မီးဝႆႉၸိူင်ႉၼၼ်ၼႆႉၵေႃႈ လေႃးသေ ႁႂ်ႈပေႃးထိင်းသိမ်းဝႆႉၵူၺ်းၶႃႈ။ မၼ်းလီပၼ်ယၢပ်ႇပေၵႃႈ တေ ပေႃးယုမ်ႇႁႅင်းၼႃႇ ပျေႃႇၵေႃႈႁဵတ်း လိုမ်းလႆႈမူတ်းသႂ်ႁေ ၵမ်းၼႆႉ ဢွင်ႈတီႈၸိူင်ႉၼၼ် ယႃႇႁႂ်ႈပိူၼ်ႈ ယႃႇႁႂ်ႈပဵၼ်သုၼ်ၵႂႃႇ ယႃႇႁႂ်ႈဝူဝ်းၶဝ်တဝ်ၸိူင်ႉၼၼ်ၵေႃႈ ဢၼ်ၼၼ်ႉပၼ်ႁေၼေႃႈ လွမ်ႉႁူဝ်ႉပၼ်ႁေ သင်ႁေ ၸႃႉၵႂႃႇၸိူင်ႉၼႆၶႃႈၼၼ်ႉၼႃႇ။ ဢၼ်ၼၼ်ႉၵူၺ်းၶႃႈ မၼ်းတေႁဵတ်းလႆႈၶႃႈ ယၢမ်းတေႃႈလဵဝ်ၼႆႉၼေႃႈ။ ၵမ်းၼႆႉသမ်ႉ မီးယၢင်ႇဢၼ်ၼိုင်ႈၼႆႉသမ်ႉ လွင်ႈၵုမ်းၶႃႈၼၼ်ႉၼႃႇ ၵုမ်းထိင်းလုမ်းလႃး ဢၼ်ၼၼ်ႉၼႆႉၵေႃႈ မၼ်းမီးလၢႆးမၼ်း ပဵၼ်ၽၢႆႇၵုမ်းထိင်းလုမ်းလႃး ၶူဝ်းၵဝ်ႇၶိုၵ်ႉပိုၼ်းၼႆႉၵေႃႈ မၼ်းမီးလၢႆးမၼ်းၶႃႈ။ မိူၼ်ၸိူင်ႉ ဢယုတယႃးၵေႃႈ မိူၼ်ၸိူင်ႉၶျဵင်းမႆႇၵေႃႈ ဢၼ်ၼႆႉၼေႃႈ သမ်ႉၼၼ်ႉ မိူၼ်ၸိူင်ႉၽူႈၵမ်ႇၵေႃႈ ၸိူင်ႉၼႆ ပိူၼ်ႈဝႆႉမိူၼ်ၼင်ႇၵဝ်ႇၵဝ်ႇႁေ ၵေႃႈၼႃႇ ဝႆႉမိူၼ်ၸိူင်ႉၵဝ်ႇၵဝ်ႇဝႃႈၼႆၵေႃႈ မၼ်းၸႂ်ႈဝႃႈ မၼ်းတေပျူဝ်ႇပျူဝ်ႇ မၼ်းတေၵိုၼ်ႇပၢင်းၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇၸႂ်ႈၵႃႈ။ ဢၼ်ပိူၼ်ႈထိင်းသိမ်းလုမ်းလႃးဝႃႈၼႆ မၼ်းတေၵႂႃႇထႅင်ႈ ပီ 50 ပၢၵ်ႇ ၸႃႉၵႂႃႇၸိူင်ႉၼႆၵၼ်ၼေႃႈ။ ဢၼ်ပဵၼ်လၢႆးပိူၼ်ႈ ႁဝ်းၶႃႈၵေႃႈ လူဝ်ႇတူၺ်းပိူၼ်ႈၼႆႉ ႁဝ်းၵေႃႈ ထိင်းသိမ်းၸိူင်ႉၼၼ်တႄႉ ဝၢႆးလိုၼ်းၼႆႉမႃး ပေႃးဝႃႈ ႁဝ်းၶႃႈတူဝ်တၼ်း ၵၢၼ်ၶူၼ်ႉၶႂႃႉ မိူၼ်ၸိူင်ႉဝႃႈ ၶႂ်ႈတႅမ်ႈဢွၵ်ႇ ပိုၼ်းၸဝ်ႈၵဝ်ႇၼေႃႈ ပိုၼ်းဝဵင်းၸဝ်ႈၵဝ်ႇ ပိုၼ်းမိူင်းၸဝ်ႈၵဝ်ႇၼႆၵေႃႈ တူၺ်းၸိူင်ႉၼၼ်ယဝ်ႉလႄႈ ႁဝ်းၶႃႈတေၸၢင်ႈႁဵတ်းၶိုၼ်းၵၼ်ၼၼ်ႉၼႃႇ။ ပေႃးဝႃႈႁဝ်းၶႃႈၵုမ်းထိင်းလၢႆးမၼ်းဢမ်ႇမႅၼ်ႈၼႆတႄႉၵေႃႈ ထႅင်ႈဝၼ်းၼိုင်ႈမႃးၵေႃႈ ပေႃးဝႃႈၶႂ်ႈတႅမ်ႈၶိုၼ်းၵေႃႈ မၼ်းမီးလၵ်းထၢၼ်မၼ်းၶႃႈၼႃႇ၊ မၼ်းၸႂ်ႈလၵ်းထၢၼ်မၼ်းႁၢႆၵႂႃႇၶႃႈၼၼ်ႉ၊ မၼ်းပဵၼ်ၸိူင်ႉၼၼ်ၼေႃႈ။ ယွၼ်ႉၼၼ်လႄႈ တေႃႈလဵဝ်တႃႇတေထိင်းသိမ်းလုမ်းလႃး ဝႃႈၸိူင်ႉၶူဝ်းၵဝ်ႇၶိုၵ်ႉပိုၼ်းၸိူင်ႉၼႆတႄႉ ယၢမ်းတေႃႈလဵဝ်ၼႆႉတႄႉ လူဝ်ႇလႆႈ ယႃႇႁႂ်ႈပေႃးၶိုၼ်ႈပၢင်းၵႂႃႇထႅင်ႈ ယႃႇႁႂ်ႈပေႃးလူႉလႅဝ်ၵႂႃႇထႅင်ႈ ဢွၼ်ၵၼ်ထိင်းသိမ်း ဢွၼ်ၵၼ်ပႂ်ႉပႃးလုမ်းလႃး မွၵ်ႈၼႆႉၵေႃႈ မၼ်းလီလဵဝ်ၶႃႈ၊ မွၵ်ႈၼႆႉလႆႈလဵဝ်ၶႃႈ၊ မွၵ်ႈၼႆႉၵေႃႈ တေပဵၼ်လႆႈၶႃႈ၊ တေပဵၼ်လႆႈမွၵ်ႈၼႆႉၶႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပဵၼ်ၸိူင်ႉၼႆ။ ဢေႃႈၶႃႈ ဢေႃႈၶႃႈ ဢၼ်ပေႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈမိူင်းၼၢႆးၶႃႈၼေႃႈ မိူဝ်ႈပွၵ်ႈၼိုင်ႈၼႆႉ မၼ်းတေမီးၸိူင်းထႆးဢၼ်ၼိုင်ႈၶႃႈၼၼ်ႉ ဢၼ်ဝႃႈၸဝ်ႈၼၢင်းၼႆၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ဢၼ်ပီႈၸၢႆးမဵဝ်းႁဝ်း ၸင်ႇလႆႈတူၺ်းမူႇၶႃႈ ၸိူင်းဢၼ်ၼႆႉ ၶဝ်လၢတ်ႈၵဵဝ်ႇၵပ်းလူၺ်ႈလွင်ႈမိူင်းၼၢႆးၼၼ်ႉၶႃႈ။ ယဝ်ႉၵေႃႈ ဝႃႈၸဝ်ႈၼၢင်းတီႈလုၵ်ႉမိူင်းၼၢႆးမႃးၼႆႉ ၶဝ်ဝႃႈမီးၽီမီးႁၢင်ႈ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ် မိူၼ်ၸိူင်ႉဝႃႈ လွင်ႈၽိူဝ်ႉလွင်ႈၽီ လွင်ႈႁၢင်ႈၸိူင်ႉၼႆၼႆၶႃႈလူး။ ဢၼ်ၼႆႉသမ်ႉ ႁၼ်ထိုင်ၸိူင်ႉႁိုဝ် ၶူၼ်ႉၶႂႃႉဝႆႉၶေႃႈမုၼ်းဢေႃႈၶႃႈ။ ဢၼ်ၼႆႉ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈတၢင်းယုမ်ႇယမ်ၸိူဝ်းၼၼ်ႉတႄႉၵေႃႈ ႁႂ်ႈပေႃးပဵၼ်လဵပ်ႈႁဵၼ်းတႄႉတႄႉၵေႃႈ ယၢမ်းတေႃႈလဵဝ်တႄႉၵေႃႈ ပႆႇပဵၼ်လဵပ်ႈႁဵၼ်းၵၼ်ၼႃႇ။ မီးတႄႉ မီးယူႇ ႁူႉတႄႉႁူႉယူႇ သၽေႃးတြႃးမၼ်းၵေႃႈ ပွင်ႇယူႇၵၼ်ၼေႃႈ။ မၼ်းၵေႃႈပဵၼ်ၸိူင်ႉၼၼ်ၵေႃႈ ဢၼ်ဝႃႈ ဢၼ်ၸိူဝ်းၼႆႉၼႆႉၵေႃႈ မၼ်းတေပဵၼ်ႁူဝ်ၶေႃႈၼိုင်ႈဢၼ်ၶႃႈ ပေႃးတေတႅမ်ႈၵၼ်ၼႃႇ။ ယၢမ်းတေႃႈလဵဝ်ၼႆႉ ပေႃးႁႂ်ႈတႅမ်ႈဢၼ်တႄႉမၼ်းၵေႃႈ ၵူၼ်းတင်းၼမ် တွင်ႈၸွင်ႇလႆႈယွမ်းႁပ်ႉၶႃႈ ၼႆၵေႃႈ လူဝ်ႇလႆႈတူၺ်းၽွင်ႈၶႃႈ။ ၵွပ်ႈသင်ဢႃႈၼႆ ႁဝ်းဢၼ် ႁဝ်းၶႃႈ မၢၵ်ႇတႃႁဝ်းၶႃႈႁၼ်ၼႆႉ ႁဝ်းၶႃႈပဵၼ်ႁၼ်ပဵၼ်ၽၢႆႇပၢႆးသၢႆၵၼ်ၼႃႇ ပဵၼ် scientific ၵၼ်ၼႃႇ ႁဝ်းၶႃႈပဵၼ် logically ၸႂ်ႈၵႂႃႇၸႂ်ႈ ႁဝ်းၶႃႈႁၼ်ၸိူင်ႉၼႆၵၼ်ၼႃႇ ဢၼ်ပိူၼ်ႈတႄႉဢမ်ႇႁၼ်ၸိူင်ႉၼႆၵၼ်ၼႃႇ ၼေႃႈ တၢင်းယုမ်ႇယမ်ၼႆႉၵေႃႈ မၼ်းလၢတ်ႈယၢပ်ႇၼႃႇၵၼ်ၼႃႇ ဝႃႈမၼ်းၵေႃႈမီးပိုၼ်းမၼ်းယူႇ ပိုၼ်းမၼ်းယူႇတီႈလႂ်မႃး မိူဝ်ႈလႂ်မႃး တင်ႈတႄႇမၼ်းပဵၼ်မႃးၸိူင်ႉႁိုဝ် မၼ်းတေၵဵဝ်ႇၵပ်းလူၺ်ႈတင်း anthropology ၵၼ်ၼၼ်ႉၼႃႇ မၼုတ်ႉတဝေႇတ ၸိူဝ်းၼႆႉႁေၵေႃႈ ၸဝ်ႈၶိူဝ်းၵူၼ်းၼႆႉ မၼ်းပဵၼ်မႃးၸိူင်ႉႁိုဝ် တၢင်းယုမ်ႇယမ်ၶဝ်ၼႆႉ မၼ်းလႅၵ်ႈလၢႆႈမႃးၸိူင်ႉႁိုဝ်ၼႆ ၸႃႉၵႂႃႇၸႂ်မၼ်းမီးယူႇၶႃႈ။ မၼ်းမိူၼ်ၼင်ႇဝႃႈ ဢၼ်လွင်ႈယုမ်ႇယမ်ၼႆႉ တီႈတႄႉမၼ်းပဵၼ်ၸဝ်ႈၽုတ်ႉၼႆႉ မၼ်းမီးၵၼ်ၼႃႇ။ ၸဝ်ႈၽုတ်ႉၼႆႉပဵၼ် လွင်ႈယုမ်ႇယမ်ၸိူဝ်းၼႆႉၼႆႉ ပေႃးပဵၼ်ၸဝ်ႈပုတ်ႉၸႅတ်ႈၸၢင်ႇၼႆတႄႉ မၼ်းတိုၼ်းပႃးၶႃႈၼႃႇ ဝႃႈတီႈတႄႉမၼ်းၼႃႇ ၼႂ်းပုတ်ႉထိသိမ်ႇၼႆႉ မၼ်းပႃးၶႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ် ၼႂ်းပုတ်ႉထိသိမ်ႇတႆးၵေႃႈ ဢၼ်ပဵၼ်လွင်ႈယုမ်ႇယမ်ၸိူဝ်းၼႆႉ မိူၼ်ၸိူင်ႉဝႃႈ ၸဝ်ႈဝၢၼ်ႈၸဝ်ႈမိူင်းဝႃႈ ၼေႃႈ ၸဝ်ႈပူႇၸဝ်ႈၼၢႆးဝႃႈ ၸဝ်ႈမီးၶႃႈၼၼ်ႉၼႃႇ ပႃးၼၼ်ႉၼႃႇ ပဵၼ်ၸဝ်ႈပေႃႈတီႈလႂ် ၸဝ်ႈလူင်တီႈလႂ် ၸဝ်ႈၵႂႃႇၸိူဝ်းၼႆႉ မၼ်းမီးယူႇၶႃႈ။ မၼ်းမႃးလေႃးဝႆႉ ၵွပ်ႈသင်မၼ်းလေႃးဝႆႉၼႆၵေႃႈ မၼ်းမီးသၽေႃးတြႃးမၼ်း မၼ်းမီးငဝ်းလၢႆးမၼ်း မၼ်းမီးလွင်ႈတၢင်းမၼ်းၶႃႈၼေႃႈ ၸိူဝ်းၼၼ်ႉၼႆႉ ဢေႃႈၶႃႈ ၵေႃႈမၼ်းတေပဵၼ်ႁူဝ်ၶေႃႈၼိုင်ႈဢၼ်ၶႃႈ ၸိူဝ်းၼၼ်ႉၼႃႇ။ ၶႃႈ ၶႃႈ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ ဢၼ်ၶႃႈႁဝ်းဢမ်ႇလႆႈထၢမ်ႁေ ၵဵဝ်ႇၵပ်းလူၺ်ႈလွင်ႈ ၶူဝ်းၶွင်ၵဝ်ႇၵႄႇၵိုၵ်းပိုၼ်း ၸိူဝ်းၼႆႉၼႆ ၶႂ်ႈမီးၵႂၢမ်းၽၢၵ်ႇၸိူင်ႉႁိုဝ်ၽွင်ႈၶႃႈ။ ဢၼ်ဝႃႈၶူဝ်းၵဝ်ႇၵိုၵ်းပိုၼ်းၼႆႉ ဢၼ်ၼႆႉပဵၼ်ၵူႈမိူင်းမိူင်းၶႃႈၼေႃႈ၊ ၵူႈမိူင်းမိူင်း ဢၼ်ပဵၼ် ဝႆႉၵႃႈၶၼ်ယႂ်ႇၵေႃႈ ဢွၼ်ၵၼ်ထိင်းသိမ်းၵၼ်ၶႃႈၼေႃႈ၊ မၼ်းၸႂ်ႈမိူင်းႁဝ်းၶႃႈၼေႃႈ။ မၼ်းမိူၼ်ၼင်ႇဝႃႈ ၵမ်ႈပႃႈၼမ်ၼႆႉ မိူၼ်ၸိူင်ႉ ၸၢဝ်းၶိူဝ်းႁဝ်းတႄႉၵေႃႈ ၶႃႈႁၼ်ထိုင်ဝႃႈ ၸၢဝ်းၶိူဝ်းႁဝ်းၼႆႉ ႁၼ်ထိုင်ၼႆတႄႉၵေႃႈ မၼ်းပေႃးမီး ၵႃႈၶၼ်လမ်ႇလွင်ႈဢႃႈ ၸိူင်ႉၼၼ်ၼႃႇ။ မၼ်းၵဝ်ႇဢဝ်သိမ်းပႅတ်ႈလႄႈလႃႈ ၼေႃႈ၊ မၼ်းၵွႆဢဝ်ၽဵဝ်ႈပႅတ်ႈလႄႈလႃႈၼႆ မၼ်းမီးၸိူင်ႉၼႆၵူၺ်းၶႃႈ ၼေႃႈ။ ၵူၺ်းၵႃႈဝႃႈ မိူင်းပိူၼ်ႈၼႆႉ ဢဝ်ၸိူင်ႉၼၼ်ႁေၵေႃႈ ၵႂႃႇသႂ်ႇဝႆႉတီႈၼႂ်းႁွင်ႈၼႄပိုၼ်း တီႈမိဝ်ႇသီႇယမ်ႇ တႄႉတႄႉဝႃႈဝႃႈ ဢဝ်ၾႆးလိူင်လိူင်လႅင်လႅင် ယဝ်ႉၵေႃႈ သွင်ႇႁႂ်ႈလီ ဢမ်ႇၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉ မိူၼ်ၸိူင်ႉဝႃႈ ၸဝ်ႈသြႃႇ ၸဝ်ႈၶူး ထမ်ႇမသွၼ်မီး ႁဝ်းၵႂႃႇတီႈမိူင်းၼွၵ်ႈ ၵႂႃႇႁၼ်တီႈၼႂ်းမိဝ်ႇသီႇယမ်ႇ ပဵၼ်ဝႃႈ လိၵ်ႈလူင် ၼေႃႈ လိၵ်ႈတႆး ၼေႃႈ လိၵ်ႈလူင် လိၵ်ႈတႆး ပိူၼ်ႈသႂ်ႇဝႆႉတီႈၼႂ်းမိဝ်ႇသီႇယမ်ႇ သႂ်ႇဝႆႉၶႅမ်ႉၶႅမ်ႉ ၵႂႃႇႁၼ်မႃးဢေႈ။ ႁဝ်းသမ်ႉ ယူႇတီႈႁဝ်းသမ်ႉ ပဵၼ်သင်ဢႃႈ ပဵၼ်ဢဝ်ပဵၼ်လိၵ်ႈလူင်ၸိူဝ်းၼၼ်ႉၵေႃႈ မီးတီႈလႂ်ၵေႃႈ မီးတီႈၼႂ်းလိူင်ႇၵွင်းမူးၸိူဝ်းၼၼ်ႉ ပေႃးၼၼ်ၵေႃႈ မီးတီႈၼႂ်းထမ်ႈၸိူဝ်းၼၼ်ႉ ၵႂႃႇပႅတ်ႈဝႆႉ ၸဝ်ႈၵႂႃႇၸိူဝ်းၼၼ်ႉ မၼ်းၵႂႃႇၵၼ်ၸိူင်ႉၼႆ။ ၸိူင်ႉဝႃႈ ဢၼ်ၼၼ်ႉၼႆႉ ပဵၼ်ဝႃႈ လွင်ႈၶူဝ်းၵဝ်ႇၵိုၵ်းပိုၼ်းၼႆႉ သင်ၸိူဝ်ႉဝႃႈ ဢမ်ႇမီးၵႃႈၶၼ်ၼႆ ၵွပ်ႈသင် မိူၼ်ၸိူင်ႉဝႃႈ ၶႄႇၶဝ် ထႆးၶဝ် ဢၼ် ဢမေႇရိၵၢၼ်ႇၶဝ် ၸွမ်း ယူးရူဝ်ႇပီႇယၢၼ်ႇၼေႃႈ ဢၼ်မိူင်းယူးရူပ်ႉၸိူဝ်းၼၼ်ႉ ဢၼ်ၶိုၼ်ႈယႂ်ႇသေႁဝ်း 50 ပီ 100 ပီၸိူဝ်းၼၼ်ႉၼၼ်ႉ ပိူၼ်ႈသႂ်ႇငိုၼ်းသႂ်ႇတွင်းတႄႉတႄႉဝႃႈဝႃႈ ပိူၼ်ႈႁဵတ်းယူႇတေႃႇယၢမ်းလဵဝ် မၼ်းမီးၵႃႈၶၼ်လႄႈ ပိူၼ်ႈႁဵတ်းၶႃႈ ဢမ်ႇၸႂ်ႈၶႃႈ။ ပေႃးဝႃႈတီႈတႄႉမၼ်းၼႃႇ ဢၼ်ၼၼ်ႉၼႆႉ ဢေႃႈၶႃႈ လွင်ႈၶူဝ်းၵဝ်ႇၵိုၵ်းပိုၼ်းၼႆႉသမ်ႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းပဵၼ်သိူဝ်ႈၶူဝ်း တႃႇ မၼ်းပဵၼ်ၶူဝ်းၼုင်ႈတႃႇၸၢဝ်းၶိူဝ်းႁဝ်းၶႃႈၼႃႇ။ ပေႃးဝႃႈတီႈတႄႉမၼ်း မၼ်းပဵၼ်ၵုင်ႇမုၼ်ၶႃႈၼႃႇ ၵုင်ႇမုၼ် တႃႇပဵၼ် ၼႅတ်ႉသျိၼ်ႇၼႄႇလိသမ်ႇၵေႃႈၸႂ်ႈၶႃႈၼႃႇ တႃႇပဵၼ် ဢိမ်းမဵတ်ႉ မိူၼ်ဝႃႈ ၸၢဝ်းၶိူဝ်းႁဝ်း မၼ်းပဵၼ် သီႇဝီႇလၢႆႇၸေးသျိၼ်း မိူၼ်ဝႃႈ ၾိင်ႈငႄႈၾိင်ႈထုင်းၼႆႉ မၼ်းၶိုတ်းၸၢၼ်ႈမႃးၵႃႈၼႆႉ ဝႃႈၼႆ ဢဝ်ဢၼ်ၼႆႉၼႄဝႆႉၵႂႃႇ။ ယွၼ်ႉၼၼ်လႄႈ ၶႃႈ မိူၼ်ၸိူင်ႉဝႃႈ ပဵၼ်ၸၢဝ်းၶိူဝ်းႁဝ်းၶႃႈၼႆႉ ပေႃးဝႃႈႁဝ်းၵႂႃႇသိုပ်ႇသၢမ်ၼၼ်ႉ သိုပ်ႇသၢမ်တိတ်းတေႃႇတင်းၸၢဝ်းၶိူဝ်းပိူၼ်ႈၼႃႇ ယၢမ်းၼႆႉမႃး ႁဝ်းၶႃႈၵေႃႈ လွတ်ႈလႅဝ်း ၸဝ်ႈၶေႃဝၢၼ်ႈမိူင်းၵေႃႈ လီမႃးယဝ်ႉ။ ၵမ်းၼႆႉ တႆးၼႆႉ တေၵႂႃႇလႄႇတီႈမိူင်းပိူၼ်ႈၼႃႇ။ ၵမ်းၼႆႉ ပိူၼ်ႈတေၵႂႃႇလႄႇတီႈမိူင်းပိူၼ်ႈၼႆႉ ပိူၼ်ႈထၢမ်ဝႃႈ တႆးသူမီးငိုၼ်းၵၼ်ႁိုဝ်ၼႆ ပိူၼ်ႈတေထၢမ်ၵၼ်ၼေႃႈ။ တႆးသူမီးၾိင်ႈငႄႈၾိင်ႈထုင်းဢီႈသင် ၼေႃႈ မီးၶူဝ်းၶဝ်ႈၵွင်မွၼ်ႇဢီႈသင်ၼႆ ပိူၼ်ႈတေထၢမ်ၸိူင်ႉၼႆၵူၺ်း။ ၵမ်းၼႆႉ ပဵၼ်သိုဝ်ႈၶူဝ်း ပေႃးဝႃႈ ၸၢဝ်းၶိူဝ်းႁဝ်းၼႆႉ ပဵၼ်ၶူဝ်းၵဝ်ႇၵိုၵ်းပိုၼ်းၼႆႉ မၼ်းမီးၼမ်တဵမ်ထူၼ်ႈ ၶိုတ်းပိူၼ်ႈ ပေႃးယွၼ်ႉၼၼ်ၼႆ ၵႂႃႇတီႈလႂ်ၵေႃႈ မၼ်းမိူၼ်ၸိူင်ႉသိူဝ်ႈၶူဝ်းႁဝ်း မၼ်းပဵၼ်ၵႃႈၶၼ်ယႂ်ႇ ပေႃးၵႂႃႇၼႂ်းၵႄႈပိူၼ်ႈၵေႃႈ ပိူၼ်ႈတေၶႂၢႆ ပိူၼ်ႈတေဢၢမ်းၵၼ်ၼၼ်ႉၼႃႇ။ ၼၼ်ႉၼႃႇ မီးမဵဝ်းၵၼ်ၼေႃႈ။ သမ်ႉလႆႈဢၼ်ၼိုင်ႈၼႆႉ ၸိူဝ်းဢၼ်ႁဝ်းၶႃႈၼႆႉ မီးတဵမ်ထူၼ်ႈမူတ်းၵၼ်ၼႃႇ မီးၸေးမူတ်း ယွၼ်ႉမီးၸေးၼႃႇလႄႈ ႁဝ်းၶႃႈထိုင်ပႅတ်ႈၼၼ်ႉၼႃႇ ပိူဝ်ႈတႆးႁဝ်းၼႆႉၼႃႇ ထိုင်ပႅတ်ႈ ႁဝ်းၶႃႈၼႆႉ ဢမ်ႇလူဝ်ႇၵၼ်ၼႃႇ။ ၵူၺ်းၵႃႈဝႃႈ ဢၼ်လူဝ်ႇၼႆႉ မၼ်းမီးၼမ်ႁႅင်းၼမ်ၽႅဝ် ၸိူဝ်းဢၼ်မီးမိူၼ်ၸိူင်ႉႁဝ်းၼႆႉ ၶဝ်ၶႂၢႆၵၼ်ၼႃႇ ၶဝ်ၶႂၢႆ ၶႃႈ ပိူၼ်ႈၸဝ်ႈၶိူဝ်းဢၼ်ယူႇသၢင်ႈၸွမ်းၵၼ် တီႈၼႂ်းမိူင်းတႆးၼႆႉ ၼေႃႈ တေႁၼ်ၵၼ်ယူႇၵၼ်ၼေႃႈ။ ၸဝ်ႈၶိူဝ်းတၢင်ႇဢၼ်ၸိူဝ်းၼၼ်ႉၼၼ်ႉ လၵ်ႉဢဝ်ၶူဝ်းတႆးဝႃႈ ဢဝ်ၶူဝ်း ဢဝ်ၶွင်တႆးၼႆႉ ပဵၼ်ၶူဝ်းၶဝ်ဝႃႈၼႆ မၼ်းမီးၵႂႃႇတင်းၼမ်ၵႃႈ။ ဢၼ်ၼၼ်ႉၼႆႉ မၼ်းလၵ်ႉဢဝ် မၼ်းလၵ်ႉဢဝ်ၵႂႃႇ ဢၼ်ဝႃႈ ပဵၼ် မၼ်းယွင်ႈၵႂႃႇ ဢမ်ႇၸႂ်ႈ ဢၼ်ယွင်ႈၵႂႃႇလႆႈၵေႃႈယွင်ႈၵႂႃႇ ဢမ်ႇယွင်ႈၵႂႃႇလႆႈၵေႃႈ မႄးပႅတ်ႈၶႃႈၼၼ်ႉၼႃႇ ၵုမ်းပႅတ်ႈၶႃႈၼၼ်ႉၼႃႇ။ ဢၼ်ၼႆႉ ၵွပ်ႈသင်ဝႃႈ ၶဝ်ႁဵတ်းၸိူင်ႉၼႆၼႆႉ ၶဝ်ႁူႉၵႃႈၶၼ်မၼ်းၵၼ်ၼႃႇ။ ၶဝ်မီး ၶဝ်ၶႂ်ႈမီး ၵူၺ်းၵႃႈဝႃႈ တူဝ်ၶဝ်ႁဵတ်းမႃးတႄႉ မၼ်းမီး ဢၼ်ပိူၼ်ႈႁဵတ်းဝႆႉၼၼ်ႉ ဢၼ်ပိူၼ်ႈႁဵတ်းဝႆႉၼၼ်ႉ လႅၵ်ႈလၢႆႈဢဝ်ပဵၼ်ႁဵတ်းၶူဝ်းၶဝ်ၼၼ်ႉၼႃႇ ဢဝ်ႁဵတ်းၶွင်ၶဝ်ပႅတ်ႈ ပဵၼ်ၸိူင်ႉၼႆ။ ဢၼ်ႁဝ်းၶႃႈၼႆႉ ႁဝ်းၶႃႈဢမ်ႇႁူႉၵၼ် ႁဝ်းၶႃႈလႆႈမီးၼမ်ႁႅင်းၼႃႇ ဢလႃး ႁဝ်းတႆးၼႆႉ ဢမ်ႇၸႂ်ႈ မီးၵူႈၸိူဝ်ႉၵူႈမဵဝ်းၵၼ်ၼႃႇ။ ႁဝ်းၶႃႈၵေႃႈ ၶႄႉလႆႈပိူၼ်ႈၼႆႉ ယွၼ်ႉၼၼ် ႁဝ်းၶႃႈလႆႈထိုင်ပႅတ်ႈတိၵ်းတိၵ်းၵၼ်ၼေႃႈ ပိူၼ်ႈၼႆႉ ပိူၼ်ႈၵဵပ်းဢဝ်ၵႂႃႇတိၵ်းၼေႃႈ။ ၸႂ်ႈ ဝႃႈၸိူင်ႉတိင်ႇတုင်းတႆး ယၢမ်းတီႈလဵဝ်ၼႆႉ ယင်းလႅင်ဢဝ်ၵႂႃႇလူး ဢဝ်ၵႂႃႇႁဵတ်းဝႃႈ ၸႃႉၵႂႃႇၸိူင်ႉၼႆ ဝႃႈၸိူင်ႉတၢင်းၵိၼ်တႆးၸိူင်ႉၼႆၵေႃႈ တၢင်ႇၶိူဝ်းၸိူင်ႉၼႆ ဢဝ်ၵႂႃႇၽုၺ်ႇလၢၼ်ႉဢႃႁၢၼ်ၼႆႉၵေႃႈ ၶၢႆဢဝ်ၵႂႃႇလူး ပဵၼ်ၸိူင်ႉၼႆ။ ထႅင်ႈဝၼ်းမႃး ၶဝ်ႈသွႆးတႆးဢၼ်ဝႃႈၼႆၵေႃႈ မၼ်းတေပဵၼ်ၶူဝ်းပိူၼ်ႈၵႂႃႇ။ ယဝ်ႉ ဝႃႈၸိူင်ႉလၢႆးတႆးဢၼ်ဝႃႈၼႆ ႁဝ်းၶႃႈႁူႉၼႃႇ ၼၼ်ႉပဵၼ်လၢႆးတႆးသင်ၼႆ ပိူၼ်ႈၵႂႃႇပဵၼ်လၢႆးပိူၼ်ႈပႅတ်ႈယဝ်ႉ ယၢမ်းလဵဝ်ၼႆႉ ၼႃႇ ႁဝ်းၶႃႈ တႃႇတိုၵ်းဝႃႈ မၼ်းပဵၼ်ၶူး ႁဝ်းဝႃႈ မၼ်းပဵၼ်ၶူး ပဵၼ်ၸိူင်ႉၼႆၶႃႈၼေႃႈ။ ၸွမ်းၼႆႉ ၶူးၵဝ်ႇၵိုၵ်းပိုၼ်းၼႆႉ မၼ်းလမ်ႇလွင်ႈတႃႇ ၸဝ်ႈၶိူဝ်းလႂ်ၵေႃႈ ၶႅဝ်ႈၶႃႈၼေႃႈ၊ ၸဝ်ႈၶိူဝ်းလႂ်ၵေႃႈ ၶႅဝ်ႈ မၼ်းတႃႇပဵၼ်ၸဝ်ႈၶိူဝ်းၼၼ်ႉၵေႃႈ မၼ်းလမ်ႇလွင်ႈၼႆႉၼႃႇ။ ပေႃးမၼ်းပဵၼ်ၵုင်ႇမုၼ် မၼ်းပဵၼ်သိုၵ်းၶူဝ်း ၶူဝ်းၼုင်ႈတႃႇၸဝ်ႈၶိူဝ်းၼၼ်ႉၼႆ ၶႃႈၶႂ်ႈဝႃႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈဢၼ်ပီႈၸၢႆးမႄႈႁဝ်းၶႃႈ ႁဵတ်းဢွၵ်ႇပပ်ႉပိုၼ်းမိူင်းၼၢႆးၼႆႉၶႃႈဢေႃႈ ဢၼ်လွင်ႈၼႆႉၶႃႈလူးၼႆ ၶႂ်ႈမီးၵႂၢမ်းၽၢၵ်ႇတွၼ်ႈထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ တႄႉၵေႃႈ မၼ်းပဵၼ်ၽူႈတႅမ်ႈလိၵ်ႈၶႃႈၼေႃႈ၊ ပဵၼ်ၽူႈတႅမ်ႈလိၵ်ႈ တီႈတႄႉၼၼ်ႉလႄႈ မၼ်းပဵၼ်ၽူႈၶူၼ်ႉၶႂႃႉၶႃႈၼၼ်ႉၼႃႇ၊ ၽူႈၶူၼ်ႉၶႂႃႉလမ်းတိုၼ်းၶူဝ်းၵဝ်ႇၵိုၵ်းပိုၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၶူၼ်ႉၶႂႃႉယူႇလၢႆလၢႆၵေႃႈ မၼ်းပဵၼ်ၼေႃႈ ႁႃလမ်းတိုၼ်းႁင်းၵူၺ်းၵေႃႈ မၼ်းပဵၼ် ထုၵ်ႇလီလႆႈတႅမ်ႈပိုၼ်း တႅမ်ႈပပ်ႉဢွၵ်ႇမႃး ႁႂ်ႈၵူၼ်းတင်းၼမ်လူဢၢၼ်ႇၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၶတ်းၸႂ်ယဝ်ႉၵေႃႈ 3-4 ပီ ၶတ်းၸႂ်ယဝ်ႉၵေႃႈ ၸတ်းဢွၵ်ႇမႃးပဵၼ်ပပ်ႉဢေႃႈၶႃႈ။ ဢၼ်ၼႆႉ မၼ်းမိူၼ်ၸိူင်ႉၼင်ႇ ဢၼ်ၼႆႉ ၽူႈတႅမ်ႈလိၵ်ႈတႄႉၵေႃႈ ပဵၼ်ပပ်ႉၼႆႉၵေႃႈ မၼ်းမိူၼ်ၸိူင်ႉလုၵ်ႈလၢင်း ႁဝ်းၶႃႈၵိူတ်ႇဢွၵ်ႇၶႃႈၼၼ်ႉၼႃႇၼေႃႈ။ ဢဝ်ဝႆႉၵႃႈၶၼ်တႄႉတႄႉ ၵူၺ်းၵႃႈဝႃႈ ဢၼ်ပပ်ႉမဵဝ်းပပ်ႉဢၼ်ဝႃႈၼႆႉ ပေႃးဢမ်ႇမီးၵူၼ်းလူၵူၼ်းဢၢၼ်ႇ မၼ်းၵေႃႈဢမ်ႇပွင်ႇသင်ဢႃႈ၊ ပွင်ႇသင်ဢႃႈ။ ဢၼ်ၼၼ်ႉၼႆႉ မၼ်းမီးၵၢၼ်ၵၼ်ၼၼ်ႉၼႃႇ ဝႃႈတီႈတႄႉမၼ်း ၵႃႈၶၼ်ႁူဝ်မိုၼ်ႇႁူဝ်သႅၼ် ဢဝ်ၵႂၢမ်းမီးၵူၼ်းဢၢၼ်ႇၵူၼ်းလူမၼ်းသေၵေႃႉၼႆၵေႃႈ မၼ်းတေဢမ်ႇပွင်ႇသင်ၶႃႈ။ ယွၼ်ႉၼၼ်လႄႈ ပေႃးဝႃႈတႄႉတႄႉၵေႃႈ တီႈတိုၵ်းမၼ်းၼႆႉ ယိင်ႈဢၼ်တီႈသုတ်းမၼ်း ပဝ်ႉမၢႆမၼ်းၼႆႉ တေပဵၼ်ၵူၼ်းလူမၼ်းၶႃႈၼႃႇ။ ၵူၼ်းတီႈၵႂႃႇသိုဝ်ႉပပ်ႉၼႆႉၵေႃႈ ဢၼ်တီႈၵႂႃႇလူဢၢၼ်ႇၼၼ်ႉၼႃႇ မၼ်းပဵၼ်ပဝ်ႉမၢႆတီႈသုတ်းမၼ်းၶႃႈၼေႃႈ။ သမ်ႉထႅင်ႈပပ်ႉဢၼ်ၼႆႉၼႆႉ ပေႃးမႃးတူၺ်းၼႆ ဢၼ်ၵူၼ်းသင်ႇသိုဝ်ႉမၼ်းၼႆႉ ၵူၼ်းသင်ႇသိုဝ်ႉမၼ်းၼႆႉ သၢမ်ပုၼ်ႈ သွင်ပုၼ်ႈၼႆႉ ပဵၼ်ၸၢဝ်းၶိူဝ်းပိူၼ်ႈၶႃႈ။ ၸၢဝ်းၶိူဝ်းပိူၼ်ႈသင်ႇမႃးၵေႃႈ ၸၢဝ်းၶိူဝ်းႁဝ်းၶႃႈတႄႉ မၼ်းဢေႇၼႃႇၶႃႈ ဢၼ်သင်ႇသိုဝ်ႉၼႆႉၼႃႇ။ မိူၼ်ၸိူင်ႉ တႃႈလိူဝ်ႇ ဝဵင်းတႃႈလိူဝ်ႇ တႃႈၵုင်ႈ ၸိူဝ်းၼႆႉၶႃႈၼႃႇ ဢၼ်ၸိူဝ်းၼႆႉၼႆႉ မၼ်းပဵၼ်ၸၢဝ်းၶိူဝ်းမၢၼ်ႈၵမ်ႈၼမ်ၶႃႈၼႃႇ။ မၢင်ၵေႃႉပဵၼ်ၸၢဝ်းၶိူဝ်းၶၢင်ၵေႃႈပႃးၶႃႈ ၶဝ်သိုဝ်ႉၶႃႈၼႃႇ ၶဝ်သင်ႇသိုဝ်ႉဝႃႈ ၶႂ်ႈႁိုင်ၵေႃႈ ၶၼ်ႁိုဝ်ၵေႃႈၶႅဝ်ႈၼေႃႈ ၶႂ်ႈသဵင်ႈၵၼ်ႁိုဝ်ၵေႃႈၶႅဝ်ႈ ၶဝ်တေပၼ်ၵူၺ်း ၶဝ်ဝႃႈၸိူင်ႉၼႆၶႃႈ ၶဝ်ဝႃႈၸိူင်ႉၼႆ။ ဢၼ်ၼႆႉ ၼႂ်းၸၢဝ်းၶိူဝ်းၶဝ်ၸိူဝ်းၼၼ်ႉၵေႃႈ မၼ်း ၼႂ်းၸၢဝ်းၶိူဝ်းမၢၼ်ႈၼႆႉၼေႃႈ ဢၼ်သင်ႇပပ်ႉမႃးၸိူဝ်းၼၼ်ႉၼႆႉ မၢင်ၵေႃႉၼႆႉ မၼ်းပဵၼ်ၵူၼ်းၸိုဝ်ႈသဵင်ယႂ်ႇ ပဵၼ်ၼႂ်းတူင်ႇဝူင်းၶဝ် ၼႂ်းပဵၼ်ၸၢဝ်းၶိူဝ်းၶဝ် ပဵၼ်ၽူႈတႅမ်ႈပပ်ႉ ၽူႈတႅမ်ႈလိၵ်ႈ ၽၢႆႇပိုၼ်းၵၼ်ၼေႃႈ။ မၢင်ၵေႃႉဝႃႈ မၼ်းတေပဵၼ် ပႃႇမွၵ်ႉၶ ပရူဝ်ႇၾႅတ်ႉသႃႇ ၽၢႆႇပိုၼ်းၸိူဝ်းၼႆႉၵၼ်ၼေႃႈ။ မၼ်းပႃးယူႇသီႇႁႃႈၵေႃႉၵႃႈ။ ၶဝ်ၸိူဝ်းၼႆႉၼႆႉ မၼ်းပဵၼ်ၵူၼ်းၸိုဝ်ႈသဵင်ယႂ်ႇၵၼ်ၼေႃႈ။ မၼ်းမႃးထၢမ်ႁႃသိုဝ်ႉပပ်ႉၶႃႈၼႆႉ မၼ်းပဵၼ်ၸိူင်ႉၼႆၵၼ်ၼႆႉ။ ဢၼ်ၼၼ်ႉၼႆႉ ၶႃႈဝႃႈပဵၼ်ၸၢဝ်းၶိူဝ်းပိူၼ်ႈၼႆႉၵေႃႈ ပိူၼ်ႈသူၼ်ၸႂ်မိူင်းႁဝ်းၶၼ်ႁိုဝ်ၼႆၶႃႈၼေႃႈ၊ ပိူၼ်ႈသူၼ်ၸႂ်မိူင်းႁဝ်းၶၼ် ပိူၼ်ႈၶႂ်ႈႁူႉၶၼ်ႁိုဝ်ဝႃႈၼႆ။ ၶဝ်ဝႃႈ ၶဝ်သိုပ်ႇၾူၼ်းႁေ လၢတ်ႈၶႃႈၸိူင်ႉႁိုဝ်ဝႃႈၼႆ။ မၼ်းတွၼ်ႈမီးသေပွၵ်ႈဝႃႈ ပဵၼ်ဝႃႈ ပပ်ႉလွင်ႈမိူင်းၼၢႆးသေလႄႈ လွင်ႈမိူင်းၼၢႆးႁင်းၶေႃၵၼ်ၼႃႇ လွင်ႈမိူင်းၼၢႆးႁင်းၶေႃ ဢွၵ်ႇမႃးၼႆၵေႃႈ မၼ်းသူမီးၼႆႉ မၼ်းတွၼ်ႈမီးၼႆဝႃႈ။ ၶဝ်ၶႂ်ႈႁူႉလွင်ႈမိူင်းၼၢႆးၵေႃႈ မၼ်းႁိုင်ၼႃႇၽႅဝ်ယဝ်ႉ ယိၼ်းၵေႃႈယၢမ်ႈယိၼ်း လွင်ႈမိူင်းၼၢႆးၼႆႉၼေႃႈ။ ၵူၺ်းၵႃႈဝႃႈ ႁႃတီႈလႂ်ၵေႃႈဢမ်ႇလႆႈၶႃႈၼၼ်ႉၼႃႇ။ ယွၼ်ႉၼၼ် ပဵၼ်ၸိူင်ႉၼႆ ၶဝ်သူၼ်ၸႂ်။ တႄႉႁၢမ်းတၢင်းမီးထႆးတင်းသွင်ၵေႃႉၶႃႈ ယူႇတီႈၵဵင်းမႆႇၶႃႈ။ ဢၼ်ၼၼ်ႉၵေႃႈ သႂ်ႇသူင်ႇ သႂ်ႇသင်ႇမႃးၶႃႈၼႃႇ။ ၵူၺ်းၵႃႈဝႃႈ ၶႃႈလႆႈသူင်ႇမၼ်းၶဝ် ၸိူင်ႉယၢမ်းလဵဝ်ၼႃႇ ပႆႇႁူႉၶႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၸၢဝ်းၶိူဝ်းတၢင်ႇတီႈၵၼ်ၼႃႇ။ ၸွမ်းႁိမ်းႁွမ်းႁဝ်းၶႃႈၼႆႉ ဢၼ်ယူႇတီႈငၢႆႈငၢႆႈ မိူၼ်ၸိူင်ႉဝႃႈ ပဵၼ်ၵူၼ်းမိူင်းလဵဝ်ၵၼ် ပဵၼ်ႁိူၼ်းတိတ်းၸပ်းၵၼ်ၼေႃႈ ဝဵင်းတိတ်းၸပ်းၵၼ် ႁၼ်ၼႃႈၵၼ်ၵူႈဝၼ်း ၸိူင်ႉၼႆၼႆႉၼႄႇ။ ပေႃးလႆႈဝႃႈၼႆ ၶဝ်ၶႂ်ႈပၼ်ႁႅင်းၶဝ် ႁႂ်ႈဢၢၼ်ႇၸၢမ်းတူၺ်းၵၼ်ၼၼ်ႉၼႃႇၼေႃႈ။ ပဵၼ်မၼ်းၸွႆႈလွင်ႈ မၼ်းပဵၼ်မိူင်းႁဝ်းၵၼ်ၼၼ်ႉၼႃႇၼႃႇ မၼ်းပဵၼ်ပိုၼ်းမိူင်းႁဝ်းၵၼ်ၼၼ်ႉၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁူႉပိုၼ်းၼႄႇ ပိူၼ်ႈလၢတ်ႈဝႃႈ ဢမ်ႇႁူႉပိုၼ်းတိုၼ်းငိူဝ်ႈၼႄႇ လၢတ်ႈၸိူင်ႉၼၼ်ၵၼ်ၼႃႇၼေႃႈ လၢတ်ႈၸိူင်ႉၼၼ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇႁူႉလွင်ႈ ႁဝ်းၵေႃႈ ဢၼ်ပိူဝ်ႈဝႃႈ ပိူၼ်ႈမႃးလၢတ်ႈ ပိူၼ်ႈမႃးၽႅဝ်မိူင်းႁဝ်းၵေႃႈ မီးၼႂ်းသူပ်းပိူၼ်ႈသဵင်ႈသဵင်ႈၶႃႈၼႃႇ။ သူပ်းၵႂၢမ်းၼႆႉ ဢၼ်ပိူၼ်ႈၶႂ်ႈလၢတ်ႈသင်ၵေႃႈ ႁဝ်းၶႃႈသမ်ႉဢမ်ႇႁူႉသင်လူး။ ပေႃးဢမ်ႇႁူႉသင်ၼႆၵေႃႈ ၵႃႈလႆႈဢေႃႈၶႃႈ ဢေႃႈၶႃႈ ၵႃႈလႆႈငွၵ်ႈႁူဝ်ဢေႃႈၵေႃႈ ဢေႃႈၶႃႈ ႁဵတ်းၼႆတိၵ်းတိၵ်းၵူၺ်းၶႃႈၼေႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆႉ ပေႃးဝႃႈ တီႈမိူင်းၼၢႆးၼႆႉ မၼ်းပဵၼ်မိူင်းၵဝ်ႇၵႄႇသေဢမ်ႇၵႃး ပဵၼ်ဝတ်ႉဝႃးၽြႃးၼႆႉၵေႃႈ မၼ်းၼမ်ၼႃႇၼႆ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ဝၢၼ်ႈမိူင်းၵေႃႈလီမႃးသေ မီးၵူၼ်းလႄႇ ထွင်ႈထဵဝ်ႈၵၼ်ၼေႃႈ မီးၵူၼ်းလႄႇထွင်ႈထဵဝ်ႈမႃးၼမ်ၼႆၵေႃႈ မၼ်းတေၸၢင်ႈၶႆႈၼႄပိူၼ်ႈလႆႈၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼၼ်ႉၼႆ ဢမ်ႇႁူႉဢမ်ႇႁႃႉယဝ်ႉၵေႃႈ ပေႃးႁၼ်တီႈလႂ်ၵေႃႈ ႁၼ်တီႈလႂ်ၵေႃႈပဵၼ် ဢသေႃးၵဝႃႈ ႁၼ်တီႈလႂ်ၵေႃႈ ဢလွင်းသီႇတူႇဝႃႈၼႆ မၼ်းၸႂ်ႈမဵဝ်းဝႆႉၼႃႇ။ ၵူၼ်းႁူႉၵေႃႈသမ်ႉ ထၢင်ႇတႄႉၵေႃႈ တေဢဝ်ၵႂႃႇၼေႃႈ တေဢဝ်ၵႂႃႇ ပေႃးဝႃႈၵူၼ်းႁူႉမၼ်းၼေႃႈ ၵူၼ်းႁူႉပိုၼ်းမၼ်းမႃးၵေႃႈ ပိူၼ်ႈၼပ်ႉတေၶူဝ်ၶႃႈၼၼ်ႉၼႃႇ။ ၼႂ်းႁူႉသင်ၼႆႉ ယူႇမိူင်းၼၢႆးၼႆႉ မၼ်းပဵၼ်ၸိူင်ႉၼၼ်ၵၼ်ၼေႃႈ။ ပေႃးဝႃႈၵူၼ်းႁူႉမၼ်းသမ်ႉဝႃႈ ဢၼ်ႁဝ်းလၢတ်ႈၼႆႉ မၼ်းထၢင်ႇတႄႉ ဢဝ်ၵႂႃႇသမ်ႉၵႂႃႇၶၢႆၼႆ မၼ်းၶိုၼ်း ၸႃႉၵႂႃႇၸိူင်ႉၼႆၼႆႉ မၼ်းတေၽိတ်းၵႂႃႇတိၵ်းတိၵ်းၵႃႈ။ မိူၼ်ၼင်ႇဝႃႈ ပေႃးႁဝ်းဢမ်ႇႁူႉပိုၼ်းတိုၼ်းငိူၼ်ႈဝႃႈၼႆ ပေႃးၸဝ်ႈမိူင်းၸိတ်ႇၵၼ်ၼႃႇ မိူင်းၸိတ်ႇၼႆႉ မၢၼ်ႈၵဝ်တႅမ်ႈဝႃႈ ၸိူင်ႉႁိုဝ်ၼႆၼႆႉ ရှေးအခါ၌ မိုးဆိတ်းဆိတ်းရွာသည့်အတွက်ကြောင့် နော် မိုးဆိတ်းမှ နော် မိုင်းဆိတ်းလို့ဖြစ်လာသည် ၼႆဝႃႈ။ ၼႆႉ ပေႃးၶႃႈဢမ်ႇႁူႉၵေႃႈ ၸႂ်ႈၵႂႃႇ ပဵၼ်လႆႈယူႇၵႂႃႇၼႆ ပဵၼ်ၸိူင်ႉၼၼ်ၼေႃႈ။ ဢၼ်ပိူၼ်ႈတႅမ်ႈလွင်ႈႁွၼ်ႉဝႃႈၼႆ ပိူၼ်ႈ ၸႂ်ႈဝႃႈပိူၼ်ႈတႅမ်ႈလီၶႃႈၼႃႇ၊ ပိူၼ်ႈတႅမ်ႈလီ ဢမ်ႇၸႂ်ႈၶႃႈ။ ၵေႃႈၼႆ မိူၼ်ၸိူင်ႉဝႃႈ ၺွင်ႇသူၺ်ႇၼႆႉ ၶဝ်သမ်ႉႁဵတ်းၸိူင်ႉႁိုဝ်ၼႆ ၸိူင်ႉၼႆ ယွင်ႇႁူၺ်ႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၶဝ်လႆႈၵႂႃႇပိၼ်ႇတႅမ်ႈဝႃႈပဵၼ် ရှေးအခါ၌ ရှေးအခါ၌ ရွှေအဆင်းသဏ္ဌာန်ရှိသော ညောင်ပင်တစ်ပင်ရှိခြင်းကြောင့် နော် ညောင်ရွှေဟုခေါ်သည် ၼႆ ၶဝ်ဝႃႈၸိူင်ႉၼႆၼေႃႈ။ ထႅင်ႈဝၢႆးလိုၼ်းမႃးၵေႃႈ ပိူၼ်ႈလႆႈလၢတ်ႈဝႃႈ မိူင်းၼၢႆးၼႆႉ မိူဝ်ႈၵူႈပွၵ်ႈၼႆႉ ၵူႈပွၵ်ႈပွၵ်ႈၼႆႉ မၼ်းၾူၼ်ဢေႇၼႃႇ ၽႅဝ်လႄႈ သမ်ႉပႆႇႁွင်ႉမူးၼႄးၼႆၵေႃႈ သမ်ႉပဵၼ်လႆႈၵၼ်ၼေႃႈ။ ပေႃးမဵဝ်းၼၼ်ႉၵေႃႈ ၶဝ်ၵေႃႈ ဢေႃႈ ပဵၼ်လႆႈ ဢေႃႈၶႃႈ ဢေႃႈၶႃႈၼႆ မၼ်းတေၵႂႃႇၸိူင်ႉၼၼ်ၼႆ။ ယွၼ်ႉၼႆလႄႈ ပေႃးဝႃႈ တီႈတႄႉမၼ်း ၸဵဝ်းလွင်ႈပိုၼ်းၸိူဝ်းၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ဢဝ်ပိုၼ်းပိူၼ်ႈၼႆ မႃးပိၼ်ႇဢဝ် ဢမ်ႇၸႂ်ႈ၊ မၼ်းဢမ်ႇၸႂ်ႈပဵၼ် copy paste ၵေႃႈ ဢမ်ႇၸႂ်ႈၵၼ်ၼႃႇ၊ လႆႈၵူးမႃးတီႈပိူၼ်ႈၼႆ မႃးၼႄၵၼ်ၶိုၼ်းၵေႃႈ ဢမ်ႇၸႂ်ႈၼႃႇ။ ၸိူဝ်းၼႆႉ လႆႈၶူၼ်ႉၶႂႃႉသွၵ်ႈႁႃ တႄႉတႄႉဝႃႈဝႃႈ ၸႂ်ႈပဵၼ်တူဝ်ထူပ်း တႄႉတႄႉဝႃႈဝႃႈ တႅမ်ႈဢွၵ်ႇမႃး ၼၼ်ႉလႄႈ ၶႂ်ႈၸိမ်းတူၺ်းၶႃႈၼၼ်ႉၼႃႇ၊ ၶႂ်ႈလူဢၢၼ်ႇတူၺ်းၶႃႈၼၼ်ႉၼႃႇ။ ၼႆႉပဵၼ်ၵၢင်ၸႂ် ၽူႈတႅမ်ႈလိၵ်ႈၶႃႈၼေႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈပပ်ႉၼႆၶႃႈ ဢေႃႈ ပီႈၼွင်ႉႁဝ်းၶႃႈ ၸိူင်ႉၼင်ႇမိူဝ်ႈၵႆႈတီႈ ပီႈၸၢႆးမဵဝ်းႁဝ်းၶႃႈလၢတ်ႈၵႂႃႇၶႃႈၼေႃႈ ပေႃးဝႃႈႁဝ်းၶႃႈဢမ်ႇႁူႉပိုၼ်းၼႆ ထႅင်ႈဢိတ်းၼိုင်ႈမႃးၼႆ ပိူၼ်ႈလၢတ်ႈႁင်းၵေႃႈ ႁဝ်းၵေႃႈၵႃႈလႆႈဢေႃႈၶႃႈၸွမ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉၼႆ ဢၼ်ပဵၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၸိူဝ်းၼႆႉၼႆ ဢၼ်ပိူၼ်ႈသူၼ်ၸႂ်ႁဝ်းၵေႃႈ ၶႂ်ႈမႃးလဵပ်ႈႁဵၼ်းလွင်ႈပိုၼ်းတႆး လွင်ႈလိၵ်ႈတႆး လွင်ႈႁၢင်ႈၸိူဝ်းၼႆႉၵေႃႈ မၼ်းၵေႃႈမီးတင်းၼမ်မၼ်းၶႃႈၼေႃႈ။ မၢင်ပွၵ်ႈၵေႃႈလီဝူၼ်ႉဝႃႈ ထႅင်ႈဢိတ်းၼိုင်ႈမႃးၼႆႉ လွင်ႈမိူင်းႁဝ်း လွင်ႈလိၵ်ႈႁဝ်းၼႆႉ တၢင်ႇၶိူဝ်းၶဝ်တေႁူႉလီလိူဝ်သေႁဝ်းယဝ်ႉႁိုဝ် ႁဵတ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၼႆၸိုင် သင်ၸိူဝ်ႉၼင်ႇ ပီႈၼွင်ႉၶႃႈ လႆႈႁပ်ႉထွမ်ႇယဝ်ႉၶႃႈၼေႃႈ ၵေႃႈသူၼ်ၸႂ်ၶႃႈ ၶႂ်ႈဢၢၼ်ႇတူၺ်း ၶႂ်ႈႁူႉလွင်ႈပိုၼ်းဝဵင်းမိူင်းၼၢႆး ႁဵတ်းၼၼ်ၶႃႈၼေႃႈ။ ႁဵတ်းဢဝ်လႄႈ ၶႂ်ႈလႆႈပပ်ႉဢၼ်ၼႆႉ ႁဵတ်းၼႆၶႃႈ။ ပပ်ႉၼႆႉ ပေႃးမိူၼ်ၸိူင်ႉဝႃႈ ပီႈၼွင်ႉၶႃႈ သူၼ်ၸႂ်ၶႂ်ႈလႆႈၼႆ သမ်ႉတေလႆႈသင်ႇသိုဝ်ႉလႆႈတီႈလႂ် တေလႆႈၵပ်းသိုပ်ႇတီႈလႂ် ၸိူင်ႉႁိုဝ်ၶႃႈၼေႃႈ။ တီႈ ပေႃးပဵၼ်မိူင်းၼၢႆးၼႆတႄႉၵေႃႈ ပေႃးပဵၼ်ပီႈၼွင်ႉမိူင်းၼၢႆးၼႆ မႃးသိုဝ်ႉတီႈၶႃႈၵေႃႈလႆႈ ၵႂႃႇသိုဝ်ႉတီႈဝတ်ႉဝိသီႇရိၵေႃႈလႆႈၶႃႈၼေႃႈ။ တီႈၼၼ်ႈ ဢေႃႈၶႃႈ ႁဝ်းၶႃႈတေမီး ႁွင်ႈၼႄပိုၼ်းလဵၵ်ႉလဵၵ်ႉဢွၼ်ႇၵၼ်ၼႆႉၼေႃႈ။ ၵႃႈၼၼ်ႈ ႁဝ်းၶႃႈ ဢေႃႈ ပပ်ႉႁဝ်းၶႃႈဝႆႉၵႃႈၼၼ်ႈၵၼ်ၼေႃႈ ၵႂႃႇသိုဝ်ႉဢဝ်ၼၼ်ႉၼၼ်ႉၵေႃႈလႆႈ။ ၶႃႈ သမ်ႉတႄႉ ပေႃးပဵၼ်တီႈပီႈၼွင်ႉပၢင်လူင်ၼႆၵေႃႈ ပီႈၼွင်ႉပၢင်လူင်ၼႆၵေႃႈ ၵႂႃႇထၢမ်ႁႃတီႈၵေႃလိၵ်ႈလၢႆးၵေႃႈလႆႈၵၼ်ၼေႃႈ ၵေႃလိၵ်ႈလၢႆးပၢင်လူင်ၵၼ်ၼေႃႈ။ ဢေႃႈၶႃႈ ၵေႃလိၵ်ႈလၢႆးပၢင်လူင်ၵေႃႈလႆႈ ပေႃးဝႃႈတီႈလႃႈသဵဝ်ႈၼႆၵေႃႈ ပေႃးပဵၼ်တီႈလႃႈသဵဝ်ႈၼႆၵေႃႈမီးၵႃႈ ဢၼ်ၼၼ်ႉပဵၼ်သႅင်ႇ လၢၼ်ႉၶၢႆၶူဝ်း သဝ်းတိုၼ်းတႆးၼႆၵၼ်ၼေႃႈ ဢၼ်ၼၼ်ႉၵေႃႈ တၢင်ႇဝႆႉၵႃႈၼၼ်ႉၵၼ်ၼေႃႈ။ ဢေႃႈၶႃႈ သမ်ႉတႄႉ ပေႃးဝႃႈတီႈတူၼ်ႈတီးၼႆၵေႃႈ တီႈဝူင်းဝၼ်းၵႃႈ ဢေႃႈ တီႈလၢၼ်ႉဝူင်းဝၼ်းၵၼ်ၼေႃႈ ႁၢၼ်ႉဝူင်းဝၼ်းၵၼ် ၵႂႃႇသိုဝ်ႉဢဝ်ၵႃႈၼၼ်ႉၵေႃႈလႆႈၵႃႈ။ ပေႃးဝႃႈပဵၼ်တီႈတႃႈၵုင်ႈၼႆ ပဵၼ်ပီႈၼွင်ႉတႃႈၵုင်ႈၵေႃႈ သင်ႇသိုဝ်ႉဢဝ်တီႈ ပီႈၸၢႆးၶဝ် ပီႈမိၼ်းမိၼ်းၸီႇၶဝ်ၵေႃႈ ပဵၼ်ၸိူင်ႉၼၼ်ၵၼ်ၼေႃႈ။ ပေႃးဝႃႈမိူၼ်ၼၼ်ၼႆၵေႃႈ ထၢမ်မႃးတီႈၼႂ်း ၶျႅတ်ႉပွၵ်ႉၶႃႈၵေႃႈလႆႈၵၼ်ၼႃႇ။ သူင်ႇမႃး သူင်ႇလိၵ်ႈမႃးတီႈၼႂ်း မႅတ်ႉသဵၼ်ႇၵျႃႇၶႃႈၵေႃႈလႆႈၵၼ်။ ဢေႃႈ ၶႃႈလႆႈတွပ်ႇၵၼ်ၶႃႈ။ ပေႃးဝႃႈတီႈၵဵင်းတုင်ၼႆႉ လူဝ်ႇလႆႈၵႂႃႇထၢမ်ႁႃတီႈၸၢႆးထုၼ်းလႅင်းၵၼ်ၼေႃႈ။ ၸၢႆးထုၼ်းလႅင်းၼႆႉ တီႈၵဵင်းတုင်ၶႃႈ။ တူဝ်မၼ်းၵေႃႈပဵၼ် ထူဝ်းရိတ်ႉၵၢႆႉၶႃႈၼေႃႈ။ ဢေႃႈ တၢင်ႇဝႆႉတီႈၼိူဝ်ႁၢၼ်ႉၶၢႆပပ်ႉလႄႈ ယၢမ်းလဵဝ်ၼႆႉ တႄႉပႆႇမီးၵႃႈၼၼ်ႉၼႃႇ။ ဢေႃႈၶႃႈ ၶႃႈ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၵေႃႉလႂ်သူၼ်ၸႂ်ၼႆၵေႃႈ ၵပ်းသိုပ်ႇၵႂႃႇလႆႈၶႃႈၼေႃႈ။ ၸွမ်းၼင်ႇတီႈဢၼ်ပီႈၸၢႆးမဵဝ်းႁဝ်းၶႃႈ လၢတ်ႈမႃးၼၼ်ႉၼႆၶႃႈ။ ဢေႃႈ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၼင်ႇႁိုဝ်လိၵ်ႈတႆးႁဝ်း ပိုၼ်းတႆးႁဝ်းၶႃႈ ပေႃးတေႁိူဝ်ႈႁိူင်းၶိုၼ်ႈယႂ်ႇၼႆၶႃႈၼေႃႈ ႁဝ်းၶႃႈပၼ်ႁႅင်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၸၢႆးမဵဝ်းႁဝ်းၶႃႈ ဢေႃႈ တီႈဝႆႉၶၢဝ်းယၢမ်းဢၼ်မီးၵႃႈၶၼ်သေလႄႈ မႃးဢုပ်ႇမႃးလၢတ်ႈၼႄ လွင်ႈတၢင်းဢၼ်လႆႈတႅမ်ႈမႃး ပပ်ႉလိၵ်ႈ ၵဵဝ်ႇၵပ်းလွင်ႈပိုၼ်းဝဵင်းမိူင်းၼၢႆးၼႆၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။